ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ဝၼ်းရတၼႃႇမျၢတ်ႈသၢမ်ၸဝ်ႈ ႁေႃးဝႆႉမိူဝ်ႈဝၼ်းထီႉ 2 လိူၼ်ဢွၵ်ႇထူဝ်ႇပႃႇ ပီ 2023 ပီပုတ်ႉထသႃႇသၼႃႇ 2566 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပွႆႇဢဝ်ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယၢၵ်ႈတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝႃႈပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ဢမ်ႇပွင်ႇၸႂ်ၼိူဝ်ဢၼတ်ႉတလႄႈၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇႁူႉ ပွင်းၵိူတ်ႇဝႅပ်ႇတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇသီႈႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်းမီးႁဝ်းၼႆႉ ဢဝ်တင်ႈတႄႇႁဝ်းႁူႉၵႂၢမ်းမႃးတေႃႇထိုင်မိူဝ်ႈလဵဝ်ဢႃႈ မီးဢၼ်လႂ်ၽွင်ႈ တီႈဝႃႈပဵၼ်ႁဝ်းမီးႁဝ်း တီႈႁဝ်းဢုပ်ႉပိူင်ႇၽွင်းငမ်းသီႇသင်လႆႈၼၼ်ႉ ၸွင်ႇဝႃႈ ၶိုဝ်းႁဝ်းပေႃးႁူႉႁၼ်ပွင်ႇသႅင်လႅင်းသႂ်ဝႃႈ တင်ႈတႄႇသီႈႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၼႆ တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ ၵူႈၶိင်ႇၵူႈၶၢဝ်းယၢမ်း ႁႂ်ႈမၼ်းၵိုတ်းၵေႃႈဢမ်ႇလႆႈ။ လႄႈၵေႃႈ ပိူဝ်ႈၼၼ် ၼႂ်းၵၢၼ်ႁဝ်းမႃး ၵၢၼ်တြႃးဝိပသ်သၼႃႇၼႆႉ တေလႆႈယွမ်းႁပ်ႉသၽႃႇဝပိူင်တႄႉ တီႈမၼ်းပဵၼ်ဝႆႉၼင်ႇၵဝ်ႇ။ ဢၼ်တီႈႁဝ်း ဢွၼ်ႁဝ်း ၵိူတ်ႇၵိူတ်ႇတၢႆတၢႆ ႁူႉၵႃႈႁိုဝ် တၢင်းလင်ပူၼ်ႉမႃးၼၼ်ႉ ဢၢၼ်ႇၼပ်ႉၶပ်ႉဢမ်ႇလႆႈ။ တၢင်းၼႃႈတီႈဢၼ်ယင်းပႆႇထိုင်ၼၼ်ႉၼႆၵေႃႈ ဢမ်ႇႁူႉၵႃႈႁိုဝ် တေလႆႈၵိူတ်ႇတၢႆထႅင်ႈ။ ၵွပ်ႈသင်လႃႇ ၵွပ်ႈပိူဝ်ႈႁဝ်း ဢမ်ႇယွမ်းႁပ်ႉသၽႃႇဝတီႈမၼ်းပဵၼ်၊ ၵွပ်ႈပိူဝ်ႈႁဝ်းၶတ်းသၽႃႇဝ ၶွင်မၼ်း မၼ်ႈၵိုမ်းၼႆႉ ႁဝ်းသမ်ႉၶႂ်ႈႁႂ်ႈမၼ်ႈၵိုမ်းတိၵ်းတိၵ်း၊ ၶွင်တီႈမၼ်းတိုၵ်ႉပဵၼ်တုၵ်ႉၶယူႇယဝ်ႉၼႆႉ ႁဝ်းသမ်ႉၶႂ်ႈႁႂ်ႈမၼ်းပဵၼ်သုၶ၊ ၶွင်တီႈမၼ်းပဵၼ်ဢၼတ်ႉတၼႆႉ ႁဝ်းသမ်ႉၶႂ်ႈႁႂ်ႈမၼ်းပဵၼ်ဢတ်ႉတၼႃႇ။ ယွၼ်ႉပိူဝ်ႈၼၼ်ၼႆႉ ပေႃးပွင်ႇသႅင်လႅင်းသႂ် ဝႃႈတင်ႈတႄႇသီႈႁူဝ်တေႃႇပၢႆတိၼ်ၼႆႉ ၵေႃႈၵႃႈတေလႆႈပွင်ႇသႅင်လႅင်းသႂ်သွင်ပိူင်ဢႃႈ။ လွင်ႈဝႃႈမၼ်းဢမ်ႇၸႂ်ႈႁဝ်းၼႆ သမ်ႉႁဵတ်းၵႂႃႇၵႃႈဝႃႈၵႃႈပဵၼ်ၼႆၵေႃႈ ဢမ်ႇၸႂ်ႈၼင်ႇၵဝ်ႇဢႃႈ၊ မၼ်းတေပဵၼ်တၢင်းႁၼ်ၽိတ်းပႅတ်ႈ။ ဢေႃႈ သီႇတီႈမၼ်းဢမ်ႇၸႂ်ႈတူဝ်ႁဝ်းလူး ၶႂ်ႈႁဵတ်းသင်ၵေႃႈႁဵတ်းတိၵ်းတိၵ်းဢႃႈ၊ ဢမ်ႇမီးၽိတ်း ဢမ်ႇမီးလီ ဢမ်ႇမီးႁၢႆႉ၊ ၶႂ်ႈႁဵတ်းသင်ၵေႃႈႁဵတ်းတိၵ်းတိၵ်း ၼၼ်ႉဢမ်ႇၸႂ်ႈ။ ပေႃးဝႃႈလွင်ႈတၢင်းဢၼ်မၼ်းဢမ်ႇသၢင်ႇထုၵ်ႇ လွင်ႈတၢင်းဢၼ်ဢမ်ႇလီၼၼ်ႉၼႆႉ လီႁၵ်ႉမၼ်းယူႇ လီတူၺ်းထိုင်မၼ်းယူႇ။ ၵွပ်ႈပိူဝ်ႈဝႃႈ မိူၼ်ႁဝ်းမီးဢလၢင်းဝႆႉၼၼ်ႉၼႃႇ၊ ႁဝ်းၵႂႃႇလူင်းမိူဝ်ႈလႂ်ၵေႃႈ သုမ်းမိူဝ်ႈၼၼ်ႉယူႇတိၵ်းတိၵ်း။ ႁဝ်းၵႂႃႇႁဵတ်းသင် ၵႂႃႇသိုဝ်ႉသင်ၵေႃႈ သိုဝ်ႉၽၵ်းၵေႃႈ ၺႃးၽၵ်းၼဝ်ႈ၊ သိုဝ်ႉၶဝ်ႈၵေႃႈ ၺႃးၶဝ်ႈသႃး ၸိူဝ်းၼႆႉ။ ၵိၼ်ၵေႃႈဢမ်ႇလႆႈ ၶၢႆၵေႃႈဢမ်ႇလႆႈ ၸိူဝ်းၼႆႉ။ ၼၼ်ႉတႄႉၵေႃႈ မၼ်းဢမ်ႇလီၵိုင်ႇတၢၼ်ႇ ဢဝ်ငိုၼ်းၵႂႃႇသိုဝ်ႉၼင်ႇၵဝ်ႇ၊ ၶွင်ဝႃႈမၼ်းဢမ်ႇၸၢင်ႈၵိၼ်လႆႈၼႃႇ။ ပေႃးႁဝ်းသိုဝ်ႉၵႂႃႇၼႆၵေႃႈ ႁိုင်ပေႃးၵိၼ်လႆႈ၊ လိူဝ်သေၼၼ်ႉ ႁိုင်ပေႃးၶၢႆလႆႈ။ မိူၼ်ၼင်ႇၼၼ်ၼင်ႇၵဝ်ႇ ဢၼ်ႁဝ်းလႆႈမႃးၵိူတ်ႇပဵၼ်ၽဝၵူၼ်းၼႆႉ လႆႈဝႃႈမၼ်းပဵၼ်လၢႆးလၢင်းၶွင်ႁဝ်းယဝ်ႉဢႃႈ။ ဢၼ်ပေႃႈမႄႈႁဝ်းပဵၼ်ႁိုဝ် မၢၵ်ႈမီးလီပဵၼ်ၼႃႇ မၢၵ်ႈမီးလီပဵၼ်ႁႃႉ ႁဝ်းလႆႈဢမ်ႇမူၺ်ႇ ဢမ်ႇလႆႈဢမ်ႇမူၺ်ႇ ဢၼ်ၼၼ်ႉမၼ်းပဵၼ်လမ်ႇလွင်ႈ။ ဢၼ်ႁဝ်းၵိူတ်ႇမႃးမီးဢင်ႇၵႃႇလၵ်ႉၶၼႃႇ 32 တဵမ်ထူၼ်ႈယဝ်ႉၼၼ်ႉ ၼၼ်ႉၼႃႇ ပေႃႈမႄႈႁဝ်းပၼ်မႃးၶႅမ်ႉဢဝ်ဢႃႈ။ ဢၼ်လႆႈဢမ်ႇလႆႈတႄႉ ဢဝ်ဝႆႉတၢင်းၵမ်း။ လွင်ႈဢုၵ်ႉၸႃႇၼႃႇငိုၼ်းၶမ်းၼၼ်ႉ ဢၼ်ႁဝ်းလႆႈမႃး ဢင်ႇၵႃႇလၵ်ႉၶၼႃႇ 32 ၼႆႉ လႆႈဝႃႈတဵမ်ထူၼ်ႈၼႃႇ။ ၵွပ်ႈပိူဝ်ႈၼၼ် ပေႃးၵႂႃႇၸႂ်ႉဢမ်ႇသင်ႇထုၵ်ႇ ဢွၼ်ႁဵတ်းလွင်ႈတၢင်းဢမ်ႇသင်ႇထုၵ်ႇၼႆၵေႃႈ မၼ်းတေပဵၼ်ဢပျၢတ်ႈၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ မၼ်းလႆႈမႃးယဝ်ႉ ၼင်ႇႁိုဝ်လႄႈ မၼ်းပေႃးတေသင်ႇထုၵ်ႇ ၼင်ႇႁိုဝ်လႄႈ တေဢမ်ႇသုမ်းၼၼ်ႉ ၼင်ႇႁိုဝ်လႄႈ တေမီးဢလၢင်းယူႇၼၼ်ႉ လိူဝ်သေၼၼ်ႉၼႃႇ သမ်ႉတေလႆႈမီးၼမ်ႉမျၢတ်ႈထႅင်ႈၼၼ်ႉၼႆၵေႃႈ ဢၼ်ၼႆႉႁဝ်းလူဝ်ႇၶတ်းၸႂ်ႁဵတ်းၵွၼ်ႇၼၼ်ႉၼႃႇ။ ဢမ်ႇၸႂ်ႈဝႃႈ လွင်ႈၵႃႉလွင်ႈၶၢႆၼင်ႇၵဝ်ႇ ၵူၺ်းၵႃႈ မၢင်ၸိူဝ်းမၢင်လွင်ႈၵေႃႈ မၼ်းတေလႆႈဝႃႈ ဢၼ်ႁဝ်းတိတ်းၸပ်းၵမ် ၵွပ်ႈပိူဝ်ႈမၼ်းယႃႇလႆႈလႃးလႃးၼႃႇ။ ႁဝ်းပွၵ်ႈၵႂႃႇ ႁဝ်းႁူႉဝႃႈ မၼ်းတေလႆႈလဵင်ႉတွင်ႉလဵင်ႉသႆႈ မၼ်းတေလႆႈႁဵတ်းၵၢၼ်ႁဵတ်းငၢၼ်း တေလႆႈၵႃႉလႆႈၶၢႆၼႆႉ တေလႆႈၶဝ်ႈၵၢတ်ႇၶဝ်ႈသင်ၼႆႉ တေလႆႈမီးလၢႆးလႆႈၼင်ႇၵဝ်ႇၼႃႇ။ ၵုမ်ႇၵႃႈဢွၵ်ႇယူႇသမ်ႉလႆႈၵေႃႈ လိူဝ်ၸႂ်ယူႇ။ မၼ်းလူဝ်ႇယူႇလႆႈၼၼ်ႉၼႃႇ မႅၼ်ႈၵေႃႈ ယႃႇႁႂ်ႈသုမ်းၼၼ်ႉၼႃႇ။ ၵေႃႈၼႆ ၵုမ်ႇၵႃႈၸၢႆႇႁႃၵေႃႈသဵင်ႈၼၼ်ႉၼႃႇ။ ၵဵပ်းသိမ်းသိမ်းႁွမ်ႁွမ် ပေႃးဢမ်ႇၸၢႆႇၵေႃႈ သမ်ႉသႃး မၼ်းတေဢမ်ႇတၼ်းသႃးၼင်ႇၵဝ်ႇယဝ်ႉ သမ်ႉၼမ်တႄႉ။ မၼ်းတေၸၢႆႇလႄႈ ဢၼ်ဢွၵ်ႇၼႆႉ မၼ်းၼမ်ၼႃႇ။ ဢၼ်ၵဵပ်းလႄႈ မၼ်းတေၵႄႇ။ ၵွပ်ႈပိူဝ်ႈၼၼ် ႁဝ်းလႆႈမႃးၵိူတ်ႇပဵၼ်ၵူၼ်းၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ႁဝ်းမီးဢလၢင်းငိုၼ်းၶမ်းတဵမ်ထူၼ်ႈ မိူၼ်ၼင်ႇဢၼ်ႁဝ်းတႃႁၼ်ၼႆႉ ဢမ်ႇၸႂ်ႈ။ ႁဝ်းမီးၶႃမီးမိုဝ်းၵေႃႈ ႁဝ်းလူဝ်ႇ ႁဝ်းမီး မိူဝ်ႈၶၢဝ်းယၢမ်းႁဝ်းတိုၵ်ႉပဵၼ်လုၵ်ႈဢွၼ်ႇယူႇၼႆႉၵေႃႈ ပေႃႈမႄႈႁဝ်းပၼ်ပုၼ်ႈၽွၼ်းၼၼ်ႉၼႃႇ။ ႁဵၼ်း ႁဝ်းႁဵၼ်းလိၵ်ႈႁဵၼ်းလၢႆး ႁဝ်းႁဵၼ်းၵၢၼ်ႁဵၼ်းငၢၼ်း ႁဝ်းႁဵၼ်းတၢင်းႁူႉပိင်ႇၺႃႇ ၼႂ်းပထမယွၼ်ႇၼႆႉ ၶၢဝ်းတၢင်းၼိုင်ႈ ႁူႉၵႂၢမ်းမႃးတေႃႇထိုင်မိူဝ်ႈဢႃႇယု 25 ၼႆႉ မၼ်းပဵၼ်ၶၢဝ်းယၢမ်းလူဝ်ႇႁၢမ်ႈလူဝ်ႇႁဵၼ်းလူဝ်ႇႁူႉလွင်ႈၵၢၼ်လွင်ႈငၢၼ်း ၵူႈၸိူဝ်ႉၵူႈလွင်ႈ လွင်ႈၵၢၼ်မေႃမိုဝ်းၼႆႉ လွင်ႈၵၢၼ်ဢၼ်တႃႇတေလဵင်ႉသူပ်းလဵင်ႉတွင်ႉႁဝ်းၵႂႃႇတၢင်းၼႃႈၼၼ်ႉၼႆႉ လွင်ႈတၢင်းပိင်ႇၺႃႇၼႆႉ မၼ်းပဵၼ်ၶၢဝ်းယၢမ်းလူဝ်ႇႁဵၼ်းႁူႉဢဝ်လွင်ႈတၢင်းပိင်ႇၺႃႇ။ ၵဝ်ၼၼ်ႉ ပေႃးပူၼ်ႉ 26 ပူၼ်ႉၵႂႃႇယဝ်ႉၼႆၵေႃႈ မၼ်းလူဝ်ႇႁဵတ်းလူဝ်ႇတႄႇလူဝ်ႇသၢင်ႈ ၵွပ်ႈပိူဝ်ႈၶၢဝ်းယၢမ်းပိင်ႇၺႃႇၼႆႉ မၼ်းတေလႆႈဝႃႈ ၽြႃးပဵၼ်ၸဝ်ႈလႆႈတႅမ်ႈဝႆႉဝႃႈ ၼႂ်းပထမယွၼ်ႇၼႆႉ မၼ်းပဵၼ်ၶၢဝ်းယၢမ်းတႃႇတေႁဵၼ်းဢဝ်တၢင်းႁူႉဢႃႈ ႁဵၼ်းဢဝ်လွင်ႈၵူႈၸိူဝ်ႉၵူႈလွင်ႈ ဢၼ်တႃႇတေလဵင်ႉတွင်ႉလဵင်ႉသႆႈၵႂႃႇလႆႈသင် ပေႃးပဵၼ်ၵူၼ်းလူၵ်ႈလေႃးၵ ပေႃးပဵၼ်ၵူၼ်းၼႂ်းသႃႇသၼႃႇၼႆၵေႃႈ လူဝ်ႇႁဵၼ်းဢဝ် ၵႂၢမ်းသွၼ်ၵႂၢမ်းသင်ႇၶွင်ၽြႃးပဵၼ်ၸဝ်ႈၼၼ်ႉၼႃႇ ႁွင်ႉဝႃႈပရိယတ်ႉၼၼ်ႉၼႃႇ ပတိပတ်ႉၼႆၼၼ်ႉၼႃႇ တေလႆႈႁဵၼ်းဢဝ်ၼၼ်ႉၼႃႇ။ ပေႃးပူၼ်ႉဝႃႈႁဵၼ်းတဵမ်လႆႈယဝ်ႉၼႆၵေႃႈ ပေႃးပူၼ်ႉ 26 ၵႂႃႇ လူဝ်ႇပဵၼ်ၶူးသွၼ်ပိူၼ်ႈၼၼ်ႉၼႃႇ ၵမ်းၼႆႉ လူဝ်ႇပဵၼ်ၵူၼ်းမေႃသင်ႇမေႃသွၼ်ပိူၼ်ႈ လူဝ်ႇသွၼ်လိၵ်ႈသွၼ်လၢႆးပိူၼ်ႈ ပေႃးပဵၼ်တၢင်းၼႂ်းၵေႃႈ ပေႃးပဵၼ်ၵူၼ်းႁေႃၵူၼ်းႁိူၼ်းၵေႃႈ လူဝ်ႇတႄႇၼႃႈႁေႃတေႃႇႁိူၼ်း ႁဵတ်းဝၢၼ်ႈႁဵတ်းႁိူၼ်း ႁဵတ်းၶူင်ႇ ဢုပ်ႉဝၢၼ်ႈ ဢုပ်ႉမိူင်း ဢုပ်ႉၶူင်ႇ ၵႂႃႇၸိူင်ႉၼႆၼႃႇ။ ၼၼ်ႉပဵၼ်ၶၢဝ်းယၢမ်း တုတိယ။ တတိယၼၼ်ႉၼႆႉၵေႃႈ ၼႂ်းၶၢဝ်းတၢင်း ဢၼ်တႃႇတေႁဵတ်းတေသၢင်ႈ တႃႇတေသင်ႇတေသွၼ်ၼႆႉ မၼ်းပၼ်ဝႆႉမွၵ်ႈထိုင် 50 ဢႃႈ ၼႂ်းတုတိယ။ ၵေႃႈၼႂ်းတတိယယွႆႇမႃးၼႆႉ ၼႂ်းၶၢဝ်းတၢင်း 50 ထိုင် 75 ၼႆႉ မၼ်းလူဝ်ႇႁဵတ်းပုၼ်ႈတႃႇတူဝ်ဢႃႈ။ ႁဝ်းဝႃႈၵူၼ်းတၢင်းၼွၵ်ႈၼၼ်ႉၼႆႉၵေႃႈ မၼ်းလူဝ်ႇႁၢင်ႈႁႅၼ်းဝႆႉယဝ်ႉဝႃႈ ပေႃးဢႃႇယု 50 ၶိုၼ်ႈၵႂႃႇယဝ်ႉၼႆၼႆႉ ၼင်ႇႁိုဝ်လႄႈ ႁဝ်းတေလႆႈၼမ်ႉမျၢတ်ႈ ၼင်ႇႁိုဝ်လႄႈ မၼ်းတေမီးဢလၢင်းဝႆႉၼၼ်ႉ ၼင်ႇႁိုဝ်လႄႈ ႁဝ်းပေႃးတေလႆႈၸၢင်ႈတိုဝ်းၵမ်ၵႂႃႇ လူင်လူင်ငၢႆႈငၢႆႈ မၼ်းပဵၼ်ၶၢၼ်းတႃႇတေ ပဵၼ်ၵမ်းလိုၼ်းသုတ်း ၼႂ်းၶၢဝ်းတၢင်းၼႆႉ မၼ်းလူဝ်ႇႁဵတ်းသုၼ်ႇတူဝ် ပေႃးဢႃႇယု 50 ၶိုၼ်ႈ ထိုင် 75 ၼႆႉ မၼ်းထၢင်ႇႁၢင်ႈလႆႈႁဵတ်းလီလီယဝ်ႉ ဢမ်ႇၸႂ်ႈၵုမ်ႇၵႃႈႁဵတ်းယူႇ ပုၼ်ႈတႃႇတၢင်းၼမ်ယူႇ ပုၼ်ႈတႃႇၵူၼ်းတၢင်းၼမ် လီလီၼႆဝႃႈ မၼ်းဢမ်ႇယဝ်ႉၼၼ်ႉၼႃႇ။ ၼႆႉ ၽြႃးပဵၼ်ၸဝ်ႈ ပေႃးတေဝႃႈတႄႉ ႁဝ်းမႃးထတ်းတူၺ်းၼႆၵေႃႈ ပေႃးတေဢဝ်တၢင်းၼႂ်းဝႃႈၼႆၵေႃႈ ဢၼ်ပိူၼ်ႈၸႃႉႁၢမ်ႈၸႃႉႁဵၼ်းယူႇ ၼႂ်းၶၢဝ်းတၢင်း 1 ပီထိုင် 25 ၼႆႉ လူဝ်ႇႁဵၼ်းႁဝ်းဢဝ်ၽၢႆႇ ၶၼ်ႇထထုရ ဝိပသ်သၼႃႇထုရ ပေႃးႁဵၼ်းႁူႉယဝ်ႉ ပႆႇလႆႈပႆႇထိုင်တိူဝ်းၼႆၵေႃႈ လူဝ်ႇဢဝ်တၢင်းႁူႉတၢင်းႁၼ်ၸဝ်ႈၵဝ်ႇၼႆႉ မႃးသင်ႇမႃးသွၼ် မႃးၸႂ်ႉတိုဝ်းၵမ် ၼႂ်းၶၢဝ်းတၢင်း 26 တေႃႇထိုင် 50 ပေႃးယဝ်ႉယဝ်ႉၼႆ 51 တေႃႇထိုင် 75 ၼႆႉ မၢင်ပွၵ်ႈမၢင်ၽဝ်ႇၼႆႉ မၼ်းႁူႉဝႆႉၼင်ႇၵဝ်ႇ ၵႂၢမ်းသင်ႇၵႂၢမ်းသွၼ်ၼႆႉ ၵူၺ်းၵႃႈဢမ်ႇႁဵတ်းဢႃႈ မၼ်းထိုင်တီႈထိုင်တၢင်းၼၼ်ႉၼႃႇ။ ၵႃႈၵႃႈတေလႆႈႁဵတ်းဢႃႈ ၵေႃႈၼႆ ပုၼ်ႈတႃႇတူဝ်ၸဝ်ႈၵဝ်ႇၼႆႉ ဢဝ်ဝၢင်းဝႆႉၵမ်းၼိုင်ႈၵွၼ်ႇ ပုၼ်ႈတႃႇၵူၼ်းတင်းၼမ်ၼႆႉ တေလႆႈႁဵတ်းဢဝ် တေလႆႈၽိုၵ်းဢဝ်လွင်ႈတၢင်း ၵၢင်တူဝ်ၵၢင်ၸႂ်ၸဝ်ႈၵဝ်ႇ ၼႆႉ ၽြႃးပဵၼ်ၸဝ်ႈၵေႃႈ ဝႃႈဝႆႉတႅတ်ႈတႅတ်ႈလႅင်းလႅင်းၼၼ်ႉၼႃႇ။ ၵူၺ်းၵႃႈ ၵမ်ႈၼမ်ၼၼ်ႉ မၼ်းႁဵတ်းၸွမ်းၼၼ်ႉၼၼ်ႉၼႃႇ ၵုမ်ႇၵႂႃႇသင်ႇသွၼ်တေႃႇထိုင်ပေႃး ပေႃးဝႃႈမၼ်းယဝ်ႉတူဝ်ႈၵၢၼ်ၵၼ်ၵႂႃႇတႄႉၵေႃႈ ဢမ်ႇၸၢင်ႈဝႃႈ ပေႃးဢမ်ႇပႆႇလႆႈသင်တိူဝ်ႉ ႁူႉယူႇသဵၼ်ႈတၢင်း ႁူႉယူႇၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈ ၵူၺ်းၵႃႈ တူဝ်ၸဝ်ႈၵဝ်ႇ ယင်းဢမ်ႇပႆႇထူပ်းပၺ်ႇၺႃႇၼႆတႄႉၵေႃႈ မၼ်းလူဝ်ႇဝၢင်းဝႆႉ ပႅတ်ႈမူတ်းမူတ်းယဝ်ႉဝႃႈ။ ပေႃးဝႃႈ ဢႃႇယု 50 ၶိုၼ်ႈၵႂႃႇၼႆႉ မၼ်းၵေႃႈတိုၵ်ႉၸပ်းယဝ်ႉဝႃႈ။ တူဝ်ထူပ်းတူဝ်သင်ၵေႃႈ မၼ်းငၢမ်ႇယဝ်ႉၼႃႇ။ ၵူၺ်းၵႃႈ ပေႃးမၼ်းလႆႈၸဝ်ႉၸဝ်ႉၵေႃႈ ႁႃတီႈဝႃႈဢမ်ႇမီးဢႃႈၼႃႇ။ ပေႃးမၼ်းလႆႈတိုၵ်ႉၸဝ်ႉၸဝ်ႉၵေႃႈ ပေႃးမၼ်းလႆႈတြႃးၸဝ်ႉၸဝ်ႉၵေႃႈ ၵူၺ်းၵႃႈ ၵမ်ႈၼမ်ၼႆႉ မၼ်းၵေႇ ၵူၼ်းႁဵၼ်းလိၵ်ႈႁဵၼ်းလၢႆးၼႆႉၼႆႉ ႁဵၼ်းၵႂႃႇႁဵၼ်းမႃးၼႆႉ ပေႃးထိုင်ၶိင်ႇၶႃႈၶၢဝ်းယၢမ်းၼၼ်ႉမႃးၼႆႉၼႆႉ တႃႇတေမႃးႁဵတ်း ၵၢင်တူဝ်ၵၢင်ၸႂ်ၸဝ်ႈၵဝ်ႇ မၼ်းၶႂ်ႈယၢပ်ႇဝႆႉ။ သင်ဝႃႈ ၽြႃးပဵၼ်ၸဝ်ႈပေႃးဝႃႈဝႆႉဝႃႈ ၶၢဝ်းယၢမ်းမၼ်းသၢင်ႇထုၵ်ႇၼႆႉ 50 ၶိုၼ်ႈၼိူဝ်ၼႆႉ မၼ်းလူဝ်ႇႁဵတ်းပုၼ်ႈတႃႇတူဝ်ၸဝ်ႈၵဝ်ႇဝႃႈ မႃးပဵၼ် ၵူၼ်းႁဵၼ်းၵေႃႈ တေလႆႈၸိမ်းတူၺ်းဝႃႈ ဢၼ်တူဝ်ၸဝ်ႈၵဝ်ႇသင်ႇသွၼ်ဝႆႉၸိူင်ႉႁိုဝ်ၼႆၵေႃႈ တေလႆႈႁဵတ်းၸွမ်းသဵၼ်ႈတၢင်းဝႃႈ ဢၼ်ပႆႇထိုင်တီႈထိုင်တၢင်းတိူဝ်ႉၼႆႉၼႃႇ ၼႆႉၵေႃႈ ၶတ်းၸႂ်ထိုင်တီႈထိုင်တၢင်း ၼႂ်းၶၢဝ်းတၢင်းဢႃႇယုမွၵ်ႈၶႃႈၼႆႉၼႆႉ မိူၼ်ၼင်ႇႁဝ်းဝႃႈပဵၼ်ၵူၼ်း ယူႇတၢင်းၼွၵ်ႈၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ မၼ်းလူဝ်ႇပၼ်ပုၼ်ႈၽွၼ်း သုၼ်ႇလႆႈသုၼ်ႇပဵၼ်တူဝ်ၸဝ်ႈၵဝ်ႇၼႆႉ ၼမ်ၶိုၼ်ႈ။ ၼႂ်းၶၢဝ်းတၢင်း 50 ပူၼ်ႉလိူဝ်ၵႂႃႇၼႆႉ ပုၼ်ႈတႃႇတၢင်ႇၸိူဝ်ႉတၢင်ႇတွင်ႈၼႆႉ ဢၼ်လႂ်တီႈႁဝ်းဝၢင်းလႆႈၵေႃႈ ဝၢင်းပႅတ်ႈလႄႈ ဝႆႉပႅတ်ႈလႄႈ ပေႃးၵုမ်ႇၵႃႈမႆႈၸႂ်တီႈတီႈၼႆႉၼႆႉ မၼ်းမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူင်းဢိတ်းပွၵ်ႈဢႃႈ။ ၸင်ႇဝႃႈ ၵူႈပွၵ်ႈပွၵ်ႈၼႆႉ ပေႃးၶၢဝ်းယၢမ်းတႄႉဝႃႈမႃးတႄႉၵေႃႈ မၼ်းၸင်ႇဝႃႈ မၼ်းပဵၼ်ၶၢဝ်းယၢမ်း လူဝ်ႇႁဵတ်းလူဝ်ႇႁႃ မိူၼ်ၼင်ႇ ၼမ်ႉမၼ်းၶိုၼ်ႈၵေႃႈ လူဝ်ႇၼႅတ်ႈတၵ်းၼၼ်ႉ ဢၼ်ၼၼ်ႉတႄႉၸႂ်ႈယူႇ။ ပေႃးဢႃႇယုဢသၢၵ်ႈမၼ်းပႆႇထိုင်ၵေႃႈ တေလႆႈမႃးၽိုၵ်းႁဵၼ်းႁူႉဢဝ်ဢႃႈ။ ၵူၺ်းၵႃႈ ပေႃးဢႃႇယုဢသၢၵ်ႈႁဝ်းထိုင်မႃးယဝ်ႉၼႆ ပေႃး 50 လိူဝ်လိူဝ်မႃးၼႆ ဢၼ်ၵၢၼ်ဢၼ်တီႈဝႃႈမၼ်းၼၼ်ႉ ပေႃးလူဝ်ႇဝႆႉပဵၼ်လွင်ႈယႂ်ႇၵေႃႈႁိုဝ် ၵူၺ်းၵႃႈ ၵၢင်တူဝ်ၵၢင်ၸႂ်ၼႆႉ မၼ်းလူဝ်ႇဝႆႉပဵၼ်လွင်ႈယႂ်ႇ လူဝ်ႇလႆႈဝႆႉၵႃႈၶၼ်ယႂ်ႇတႄႉတႄႉ။ တၢၼ်ႇတီႈႁဵတ်းႁႂ်ႈႁဝ်းပေႃးပူၼ်ႉလွင်ႈတၢင်းတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ်ၼႆႉ လွင်ႈၵၢၼ်ဝိပသ်သၼႃႇၼႆႉ ဢၼ်ၼႆႉပဵၼ်ၶေႃႈလမ်ႇလွင်ႈလိူဝ်ပိူၼ်ႈသဵင်ႈသဵင်ႈ။ ႁဝ်းဝႃႈ ပေႃးဢဝ်ၼႂ်းပၸ်ႉၸုပၼ်ႇဝႃႈ ၼႂ်းၽဝၸၢတ်ႈၼႆႉ မိူဝ်ႈလဵဝ်ၼႆႉ တီႈဢၼ်ႁဝ်းလႆႈမႃးထူပ်းမိူဝ်ႈလဵဝ်ၼႆႉ ၵွပ်ႈပိူဝ်ႈမၼ်းပဵၼ်လွင်ႈတႄႉလႄႈ ႁဝ်းလူဝ်ႇဝႆႉၵႃႈၶၼ်လႄႈ ၵွပ်ႈပိူဝ်ႈဢၼ်ႁဝ်းႁဵတ်းၵၢၼ်တြႃးယူႇမိူဝ်ႈလဵဝ်ၼႆႉၼႆႉၵေႃႈ မၼ်းပဵၼ်ပုၼ်ႈတႃႇ ၶွင်ၽႂ်ၶွင်မၼ်းၵၼ်ၼႃႇ။ ဢၼ်ၼႆႉပွင်ႇဝႃႈ သၢႆႈၼီႈၵဝ်ႇယဝ်ႉ ၼီႈမႂ်ႇၵေႃႈဢမ်ႇဢဝ် ၵဵပ်းသိမ်းဝႆႉ ၼင်ႇႁိုဝ်တေလႆႈၼမ်ႉမျၢတ်ႈ တေမီးဢလၢင်းဝႆႉသေႇသေႇ ဢမ်ႇပဵၼ်ၼီႈပိူၼ်ႈထႅင်ႈ။ ဢၼ်ၼႆႉမၼ်းပဵၼ်လွင်ႈတၢင်းထုၵ်ႇလီႁဵတ်းတႄႉတႄႉ လွင်ႈတၢင်းသၢင်ႈတိုဝ်းၵမ်တြႃးၼႆႉ ပေႃးႁဵတ်းၵေႃႈႁဵတ်း ပေႃးထိုင်တီႈထိုင်တၢင်း ႁဵတ်းထိုင်ၸိတ်ႉထိုင်ၸွမ်ၼၼ်ႉၼႃႇ ပေႃးလီၵေႃႈထိုင် ပေႃးလီသုတ်းသုတ်း ၸႂ်ႈဝႃႈလီသူးတွင်းမုင်ႈမွင်း ႁႂ်ႈပဵၼ်ၵူၼ်းလီတီႈမႅၼ်ႈဢၼ်လဵဝ်ၵူၺ်း။ ထိုင်ပေႃးလႆႈမၵ်ႉလႆႈၽူဝ်ႇ ပေႃးလႆႈတြႃး ၵိူတ်ႇမႃးပဵၼ်ၵူၼ်းယဝ်ႉ ထူပ်းၺႃးသႃႇသၼႃႇပုတ်ႉထယဝ်ႉၼႆႉ ပေႃးဢမ်ႇပဵၼ်ဢရိယႃႇၼႆႉ တိုၼ်းတေဢမ်ႇပေႃး တိုၼ်းတေၶတ်းၸႂ်ၵႂႃႇတိၵ်းတိၵ်းဢႃႈ။ ၼႆႉ လႆႈဢမ်ႇလႆႈ တေဢဝ်ဝႆႉၵမ်းၼိုင်ႈၵွၼ်ႇ။ ပေႃးၶတ်းၸႂ်တႄႉၵေႃႈ မၼ်းၵေႃႈဢမ်ႇတၢင်ႇၼိူင်ႇလႆႈ တေလႆႈထူပ်းလႆႈၺႃးၼင်ႇၵဝ်ႇၵႂႃႇၼႆႉ ဝႆႉသႂ်ႇတီႈၼႆႈ ယႃႇပေထၢင်ႇလႄႈၸဝ်ႈၵဝ်ႇၼင်ႇၵဝ်ႇ တီႈတေၵိူတ်ႇမႃးပဵၼ်ၵူၼ်း ၽြႃးပဵၼ်ၸဝ်ႈၵေႃႈ ပိူၼ်ႈၵိူတ်ႇပဵၼ်ၵူၼ်းဝႆႉၼင်ႇၵဝ်ႇ၊ ပၸ်ႉၸေႇၵပုတ်ႉထၼႆႉၵေႃႈ ၵိူတ်ႇမႃးပဵၼ်ၵူၼ်းဝႆႉၼင်ႇၵဝ်ႇ၊ မႁႃႇသႃႇဝၵၶဝ်ၵေႃႈ ပိူၼ်ႈၵေႃႈ ၵိူတ်ႇမႃးပဵၼ်ၵူၼ်းဝႆႉၼင်ႇၵဝ်ႇ။ ပေႃးပဵၼ်ၵူၼ်းၼႆႉ မၼ်းသၢင်ႇထုၵ်ႇလိူဝ်ပိူၼ်ႈၼႃႇ။ ဢၼ်ၼႆႉ ႁဝ်းလႆႈမႃးထူပ်းၺႃး ၵူႈၸိူဝ်ႉၵူႈလွင်ႈ ဢၼ်မၼ်းသၢင်ႇထုၵ်ႇယဝ်ႉၼႆၵေႃႈ လႆႈဝႃႈ မၼ်းမီးၶိင်ႇမီးၶၢဝ်းမီးယၢမ်းမၼ်းၼၼ်ႉၼႃႇ။ ပေႃးပဵၼ်ၶၢဝ်းယၢမ်း လူဝ်ႇႁဵတ်းသုၼ်ႇတူဝ်ၼႆ ပွင်ႇဝႃႈ မိူဝ်ႈယင်းတိုၵ်ႉမီးဝႃႇမီးႁႅင်းယူႇၼႆႉ မၼ်းၵႂႃႇလႆႈမႃးလႆႈၵေႃႈ မၼ်းထၢင်ႇႁၢင်ႈၼႃႇ။ မိူဝ်ႈပႆႇမီးၵေႃႉမီးၵူႈ မိူဝ်ႈတိုၵ်ႉလဵၵ်ႉလဵၵ်ႉ ပႆႇတႄႇၼႃႈႁေႃတေႃႇႁိူၼ်းၼၼ်ႉၼႆၵေႃႈ မၼ်းၶႂ်ႈၵႂႃႇတၢင်းလႂ်ၵေႃႈ လွတ်ႈလွတ်ႈလႅဝ်းလႅဝ်းလီဢႃႈ။ မၼ်းမီးလွင်ႈတၢင်းဢၼ်တိတ်းဢၼ်ၸပ်းဢၼ်မႆႈလူး။ ၵေႃႈလႄႈ ပေႃးမၼ်းယဝ်ႉၵႂႃႇၼႆၵေႃႈ တႃႇမၼ်းတေႁဵတ်းတေသၢင်ႈသင်ၼႆႉ တႄႇၼႃႈႁေႃတေႃႇႁိူၼ်းၵေႃႈ တႃႇတေသၢင်ႈသႃႇသၼႃႇ တႃႇတေၼႂ်းသႃႇသၼႃႇ ႁႂ်ႈပိူင်သႂ်ၵႂႃႇၼႆႉ မၼ်းၵေႃႈပဵၼ်ပုၼ်ႈၽႂ်ပုၼ်ႈမၼ်းၼၼ်ႉၼႃႇ။ သင်ဝႃႈၶႂ်ႈႁဵတ်းတြႃးလႆႈၵေႃႈ ႁႃတီႈဝႃႈမၼ်းဢမ်ႇမီးဢႃႈၼႃႇ။ ပေႃးတိုၵ်ႉၼုမ်ႇတိုၵ်ႉၵမ်ႇ ႁဝ်းႁဵတ်းလႆႈၵေႃႈ မၼ်းၵေႃႈတေဢမ်ႇလႆႈႁိူဝ်ႉတင်းၼႃႇ။ ပေႃးဝႃႈတိူၵ်ႈတိူၵ်ႈမၼ်း မၼ်းၵေႃႈပၼ်ဝႆႉၸိူင်ႉၼၼ်ၼႃႇ။ ၼႆႉၵေႃႈလႆႈ ပေႃးထိုင်မိူဝ်ႈဢႃႇယုဢသၢၵ်ႈမၼ်းထိုင်မႃးယဝ်ႉၼႆတႄႉ လႆႈဝႃႈမၼ်းပဵၼ်ၵၢၼ်ဢၼ်လမ်ႇလွင်ႈပုၼ်ႈတႃႇ ဢၼ်ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႆႉ ၵွပ်ႈဝႃႈမၼ်းပဵၼ်ၵၢၼ်တီႈဢၼ်မၼ်းယူႇၸိၵ်းယူႇၸွမ် မၼ်းတေလႆႈႁဵတ်းဢဝ် တေလႆႈၽိုၵ်းဝႆႉသေႇသေႇ ၵွပ်ႈပိူဝ်ႈၵေႃႉလႂ်ၵေႃႈ တေဢမ်ႇပူၼ်ႉပေႉလႆႈၼင်ႇၵဝ်ႇ လွင်ႈတၢင်းတုၵ်ႉၶၼႆႉ။ တႄႇပေႃးႁဝ်းဢမ်ႇႁူႉၸၵ်းမၼ်းလႃးလႃးၼႆၼႆႉ ႁဝ်းၵေႃႈတေတုၵ်ႉၶတိၵ်းတိၵ်း တေလႆႈမီးၼမ်ႉမူၼမ်ႉတႃလႆ ပိူၼ်ႈယင်ႉ ဢၼ်ပိူၼ်ႈတေလႆႈၶႃႈလႆႈႁႅမ်ႁဝ်းၼၼ်ႉ ပိူၼ်ႈတေဢဝ်ၽႃႈမိတ်ႈထိူဝ်ၶေႃးႁဝ်းယူႇၼၼ်ႉ ဢမ်ႇႁူႉၵႃႈႁိုဝ်။ ဢၼ်ႁဝ်းတေလႆႈတၢႆတၢႆၵိူတ်ႇၵိူတ်ႇၼၼ်ႉ ၼႂ်းတူဝ်ၵမ်ႇၽႃႇၼႆႉ ပေႃးပဵၼ်ၸွတ်ႇပဵၼ်ၸေးဝႃႈသဵင်ႈသဵင်ႈၼႆ တီႈဢၼ်ႁဝ်းဢမ်ႇလႆႈၵိူတ်ႇလႆႈတၢႆ ပေႃးဢမ်ႇမီး။ ၵွင်လူင်ဢၼ်ႁဝ်းလႆႈၵိူတ်ႇၵိူတ်ႇတၢႆတၢႆမၼ်းၼၼ်ႉ သုင်လိူဝ်သေလွႆဝိပုလ သုင်လိူဝ်သေလွႆႁိၼ်သွင်မိူင်းၵွၼ်ႇၼႆႉ ႁဝ်းတေလႆႈတၢႆတၢႆၵိူတ်ႇၵိူတ်ႇၼႆႉ ၽြႃးပဵၼ်ၸဝ်ႈဝႃႈၼႆ။ လႄႈၵေႃႈ ပေႃးၼၼ် ပေႃးႁဝ်းဢမ်ႇႁူႉဢမ်ႇႁၼ်ၼႆၵေႃႈ တေပဵၼ်ၸိူင်ႉၼၼ်တႄႉၼမ်လူး။ တႃႇႁဝ်းတေလႆႈမႃးထူပ်းၺႃး ၼႆႉၵေႃႈ ဢမ်ႇငၢႆႈငၢႆႈလူး။ မၢင်ၽွင်ႈမၢင်ပွၵ်ႈ တင်ႈတႄႇလဵၵ်ႉလဵၵ်ႉၼႃႇ ႁဝ်းၵေႃႈလႆႈထူပ်းမႃးမိူၼ်ၵၼ်ၼႃႇ။ တႃႇႁဝ်းတေလႆႈမႃးထူပ်းၺႃးတြႃး တႃႇတေလႆႈမႃးထူပ်းၺႃးၶေႃႈသင်ႇသွၼ်တြႃး တႃႇတေလႆႈမႃးၵျၢင်ႉတိုဝ်းၵမ် တႃႇတေမီးၵူၼ်းၸီႉမွၵ်ႇၼႄသဵၼ်ႈတၢင်းတႄႉတႄႉ မုင်ႈမွင်းသူးတွင်း တႃႇတေလႆႈထူပ်းၺႃးသႅင်သုမႃး တႃႇတေလႆႈထူပ်းၺႃးတြႃး ဢၼ်တေဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းလွင်ႈတၢင်းတုၵ်ႉၶ ဢၼ်တီႈမၼ်းၶဝ်ႈၸႂ်ငၢႆႈ ထွမ်ႇငၢႆႈ ႁဵတ်းငၢႆႈၼၼ်ႉ တင်ႈတႄႇလဵၵ်ႉလဵၵ်ႉမႃးၼႃႇ ႁဝ်းၵေႃႈ ဢမ်ႇပႆႇလႆႈထူပ်းတႄႉတႄႉၼၼ်ႉၼႃႇၼႃႇ။ ၵေႃႈလႆႈထိုင်တီႈဢၼ်ႁဝ်းမႃးပွင်ႇၸႅင်ႈလႅင်းၸႂ်ယဝ်ႉ ထိုင်တီႈလႆႈထူပ်းမႃးတႄႉတႄႉယဝ်ႉၼႆၵေႃႈ လႆႈဝႃႈမၼ်းပဵၼ်ၶၢဝ်းယၢမ်းမၢၼ်ႇ ပုၼ်ႈတႃႇႁဝ်းႁႃးၵေႃႈ ၵွပ်ႈပိူဝ်ႈႁဝ်းလႆႈႁဵတ်းဝႆႉတၢင်းလင်ၼင်ႇၵဝ်ႇ ႁဝ်းထိုင်တီႈလႆႈမႃးထူပ်း ၵူၼ်းၼႂ်းမိူင်းႁဝ်းၼႆႉ ႁဝ်းဝႃႈမီးပဵၼ်ၵႃႈႁိုဝ်လႃႇ။ ပေႃးတေဢဝ်သၢႆမၢႆၵူၼ်းၼႂ်းမိူင်း ၸူႉတုင်မိူင်းမၢၼ်ႈၼႆႉ မီးယူႇပဵၼ် 60 လၢၼ်ႉပၢႆ ၵူၼ်းၼႆႉ ဢဝ်သၢႆမၢႆဝႃႈၵႄႈ ပိူဝ်ႈၵႃႈပၢႆႈဢွၵ်ႇၵႂႃႇၼွၵ်ႈမိူင်းၼႆႉ မီးၼမ်ၼႃႇလူး။ ၼမ်ပေႃးတၢၼ်ႇၼၼ်ႉ ၵူၼ်းဢၼ်ၶဝ်ႈၸႂ်ၼႆႉ မႃးႁဵတ်းၵၢၼ်တြႃးၼႆႉ မၼ်းမီးၼႃႇ မၼ်းၵႄႇ မၼ်းၵႄႇၼႃႇ။ မိူၼ်ၼင်ႇၼႂ်းဝဵင်းတႃႈၶီႈလဵၵ်းၼႆႉ မၼ်းတေမီးပဵၼ်လၢႆသႅၼ်ၼႃႇ ၼၼ်ႉ ၵူၼ်းၼႆႉ တေဢၢၼ်ႇႁူႉလၢႆသႅၼ် မၼ်းလၢႆလၢၼ်ႉ မၼ်းဢမ်ႇႁူႉ။ ၵူၼ်းတႃႇတေဢၼ်ပွင်ႇၸႅင်ႈလႅင်းၸႂ်တြႃးၼႆႉ ၶတ်းၸႂ်မႃးႁဵတ်းၵၢၼ်တြႃးၵေႃႈ မၼ်းၵႄႇၼႃႇ မၼ်းတႅၵ်ႈၼိူင်းသိုဝ်ႈၼႆႉ ၽြႃးပဵၼ်ၸဝ်ႈ ယၢမ်ႈတႅၵ်ႈၼိူင်းဝႆႉ ဢဝ်မိုဝ်း ငူမ်ႈလူင်း ဢဝ်ၵေႃႈ ဢဝ်မိုဝ်းၵႂႃႇၶႄႇဢဝ် မဵတ်ႉသၢႆးတီႈယူႇၼႂ်း လဵပ်ႈမိုဝ်းမၼ်းၸဝ်ႈၼၼ်ႉ။ တီႈၼႆႈထၢမ်ဢႃႇၼၼ်ႇတႃႇဝႃႈ ဢႃႇၼၼ်ႇတႃႇ ၶိတ်းၶုၼ်ႁိုဝ်ဝႃႈ မဵတ်ႉသၢႆးဢၼ်ၼႆႉ မၼ်းယူႇၼႂ်းဢွင်ႈမိုဝ်းလႄႈ ၼႂ်းၽႅၼ်ႇလိၼ်ၼႆႉ ဢၼ်လႂ်ယႂ်ႇ ဢၼ်လႂ်ၼမ် ၵေႃႈလၢတ်ႈဝႃႈ မၼ်းၵမ်ႈၽႃႇ ၼႂ်းလူၵ်ႈၼႆႉ ၼမ်ၶႃႈလူး။ ဢၼ်တီႈၸဝ်ႈၽြႃးပဵၼ်ၸဝ်ႈႁဝ်း ဢဝ်မႃးၼႆႉ မၼ်းဢိတ်းၼိုင်ႈၼႆၶႃႈ ၼႆဝႃႈ။ မိူၼ်ၼၼ်ၼင်ႇၵဝ်ႇဝႃႈ။ ၵူၼ်းဢၼ်ၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈၼႆႉ မီးမွၵ်ႈၵႃႈၼၼ်ႉၼႆဝႃႈ။ ၵူၼ်းဢၼ်ၶႂ်ႈၵိူတ်ႇၵိူတ်ႇတၢႆတၢႆယူႇၼႆႉ ၼမ်လိူဝ်သေ ၽႅၼ်ႇလိၼ်မိူင်းၼႆဝႃႈ။ ၵူၼ်းဢၼ်ၶႂ်ႈပူၼ်ႉမူၼ်ႉလွတ်ႈၼႆႉ ၶႂ်ႈၵႂႃႇၼႂ်းၼိပ်ႉပၢၼ်ႇၼၼ်ႉဝႃႈၼၼ်ႉ မီးၵႃႈၼၼ်ႉၼႆ။ ဢၼ်ၼႆႉ တွၼ်ႈၼင်ႇၽြႃးပဵၼ်ၸဝ်ႈယူႇ ယင်းဝႃႈၸိူင်ႉၼၼ်ၼႃႇ။ တွၼ်ႈၼင်ႇၽြႃးပဵၼ်ၸဝ်ႈ ယင်းတိုၵ်ႉမီးယူႇ။ ၵွပ်ႈပိူဝ်ႈၼၼ် ဢၼ်ၼႆႉ ပေႃးႁဝ်းဢမ်ႇမီးၸိူဝ်ႉမီးၽၼ်း ႁဝ်းဢမ်ႇလႆႈႁဵတ်းဝႆႉ ဢၵျွင်းဝၼ်းလင် ဢမ်ႇလႆႈႁဵတ်းဝႆႉၼႆၵေႃႈ မၼ်းၼပ်ႉတေႃႇတေႃႇၼၼ်ႉၶႃႈ။ တႃႇတေမႃးပွင်ႇၸႅင်ႈလႅင်းၸႂ်ၼႆႉ ႁဝ်းလႆႈဢွၼ်ၵၼ်မႃးႁဵတ်း ၼႂ်းမၢင်ၽွင်ႈမၢင်ပွၵ်ႈ ႁဝ်းၵေႃႈသမ်ႉလူဝ်ႇပၼ်ႁႅင်းႁဝ်းၶိုၼ်းၼၼ်ႉၼေႃႈ။ ပေႃးဢမ်ႇၸႂ်ႈၼႆၼႆႉ သမ်ႉၶႂ်ႈလိူဝ်ၸႂ်လူး။ ဢလူဝ်း ၼင်ႈမႃးတြႃးမႃးလၢႆလိူၼ်ယဝ်ႉဢႃႈ။ မၼ်းၸဵပ်းမၼ်းလိူဝ်ၸႂ်ၼႃႇ။ ၵူၺ်းၵႃႈ ဢမ်ႇၸၢင်ႈႁဵတ်းႁိုဝ် တႃႇၵႃႈတေလႆႈၼင်ႈၵႂႃႇ။ မိူဝ်ႈလႂ်တေဢွၵ်ႇဝႃႇၼႆ မၼ်းၵေႃႈတေမုင်ႈမွင်းၼင်ႇၵဝ်ႇ။ မိူဝ်ႈလႂ်တြႃးမၼ်းတေယဝ်ႉၼႆၵေႃႈ မီးယူႇၼင်ႇၵဝ်ႇ။ မၼ်းပဵၼ်ထုင်းသၢမ်မၼ်းၼႃႇ။ ၶႅၼ်းတေႃႈ ႁဝ်းတေၵႂႃႇႁဵတ်းလွင်ႈမိူၵ်ႈလွင်ႈလီဢႃႈ၊ လွင်ႈမိူၵ်ႈလွင်ႈလီၼႆႉ ႁဵတ်းၵႂႃႇဝႃႈ မၼ်းသုမ်းလွၵ်ႇလွၵ်ႇလၢႆလၢႆၼႆႉၼႃႇ၊ မၼ်းမီးဢထိပ်ႉပႄႇၽွၼ်းလီသင်ၼေႃႈ။ ဢၼ်ႁဝ်းႁဵတ်းလွင်ႈတၢင်းလီၼႆႉ ၸူဝ်ႈလူမ်းထူၺ်ႈၸႂ်ၶဝ်ႈဢွၵ်ႇၼႆႉ ပေႃးႁဵတ်းလွင်ႈတၢင်းလီၵေႃႈ မၼ်းၵေႃႈပဵၼ်လွင်ႈတၢင်းလီဢေႃႈၶႃႈ။ ဝူၼ်ႉၸိူင်ႉၼႆၵွၼ်ႇၼႆႉ။ ပေႃးႁဝ်းၵႂႃႇႁဵတ်းလွင်ႈတၢင်းမိူၵ်ႈၼၼ်ႉ မၼ်းသေၶိင်ႇသေၶၢဝ်းသေယၢမ်းၼေႃႈ။ ဢၼ်ႁဝ်းမႃးႁဵတ်းလွင်ႈတၢင်းလီၼႆႉ မၼ်းၸႂ်ႈၵႂႃႇ ပၼ်ဢပျတ်ႈၽႂ်လူး။ တႄႉဝႃႈ ႁဝ်းၵေႃႈသမ်ႉၶိုၼ်းလူဝ်ႇပၼ်ႁႅင်းတူဝ်ႁႅင်းၸႂ်ႁဝ်းၶိုၼ်းၼင်ႇၵဝ်ႇ။ ထိုင်တီႈမၼ်းထိုင်ၸိၵ်းထိုင်ယွတ်ႈထိုင်ၸွမ်ၼႆၵေႃႈ ဢၼ်ၵဝ်ႁဵတ်းယူႇမိူဝ်ႈလဵဝ်ၼႆႉ မၼ်းပဵၼ်လွင်ႈတၢင်းလီၼႆႉ မၼ်းၸႂ်ႈႁဵတ်းလွင်ႈတၢင်းမိူၵ်ႈလူးဢႃႈ ၼႆၵေႃႈ မၼ်းၵေႃႈယင်းလီလိူဝ်သေႁဝ်းဢမ်ႇႁဵတ်းၼၼ်ႉၼႃႇ။ ပေႃးႁဵတ်းၵႂႃႇလွႆးလွႆး ႁဵတ်းၵႂႃႇတိၵ်းတိၵ်းၼႆၵေႃႈ ပေႃးသင်ႇဝေႇၵတြႃးမၼ်းၼမ်ၶိုၼ်ႈ ၼမ်ၶိုၼ်ႈမႃးတိၵ်းတိၵ်းၼႆၵေႃႈ မၼ်းၵေႃႈတေမီးလွင်ႈတၢင်းၶတ်းၸႂ်မႃးတိၵ်းတိၵ်း။ ထႃႈတြႃးမၼ်းပေႃႇမႃးယဝ်ႉၼႆၵေႃႈ မၼ်းတေလႆႈဝၼ်းၼိုင်ႈၸဝ်ႉၸဝ်ႉ။ ၵူၺ်းၵႃႈ ၵူၼ်းႁဝ်းၼႆႉ မၼ်းဢမ်ႇမိူၼ်ၵၼ်ၼေႃႈ။ ႁႅင်းသင်ႇဝေႇၵႁဝ်းၼႆႉ ၼမ်မွၵ်ႈၵႃႈႁိုဝ်၊ ႁဝ်းသမ်ႉပဵၼ်ၵူၼ်းတီႈဢၼ်မေႃၸုၼ်ႉ ပၼ်ပိူၼ်ႈယူႇသေႇသေႇၼႆႉ မွၵ်ႈၵႃႈႁိုဝ်ၼႆ မၼ်းသမ်ႉလူဝ်ႇလႆႈၸႂ်ၵႂၢင်ႈတႄႉတႄႉၼၼ်ႉၼႃႇ ၵႂႃႇၵၢၼ်တႃႇတေႁဵတ်းတြႃးၼႆႉ ဢၼ်ပိူၼ်ႈလႆႈဝႆးထိုင်ဝႆးႁွတ်ႈဝႆးၼၼ်ႉ ပိူၼ်ႈမီးလွင်ႈတၢင်းၸုၼ်ႉဝႆႉသေႇသေႇ မီးလွင်ႈတၢင်းၽႃႈဝၢင်းဝႆႉသေႇသေႇ ၸႂ်တိတ်းၸႂ်ၸပ်းၸႂ်ပႅၼ်း ပေႃးပွႆႇၵေႃႈပွႆႇ ပေႃးဝၢင်းၵေႃႈဝၢင်း ပေႃးၸုၼ်ႉၵေႃႈၸုၼ်ႉတႄႉ။ လႄႈၵေႃႈ ပိူဝ်ႈၼၼ်လႄႈ ၵၢၼ်မၼ်းတေၸုၼ်ႉတူဝ်ၸုၼ်ႉၸႂ်ၼႆႉ မၼ်းၵေႃႈဢမ်ႇၵႃႈႁိုဝ်ၼႃႇ မၼ်းၵေႃႈႁတ်းၸုၼ်ႉလႆႈ။ လႄႈၵေႃႈ ပိူဝ်ႈၼၼ် မၢင်ၵေႃႉမၢင်ၽဝ်ႇၼႆႉၵေႃႈ ဢၼ်မၼ်းၸဵဝ်းဝႃႈၸဵဝ်းထိုင်ၼႆႉၵေႃႈ ပိူဝ်ႈဝႃႈ ပိူၼ်ႈပဵၼ်ပုၵ်ႉၵူဝ်ႇတီႈပဵၼ် ဢလေႃးၽ ဢတေႃးသ ဢမေႃးႁ ဢမႃႇၼ။ ပေႃးပဵၼ်လေႃးၽၼႆၵေႃႈ မၼ်းမီးလေႃးၽၵႄႇဝႆႉ တင်ႈတႄႇ တႄႇပတိသၼ်ႇထေႇမႃးၼႆသင် ၼၼ်ႉၵေႃႈ မၼ်းမီးတေႃးသၵႄႇဝႆႉ တင်ႈတႄႇလဵၵ်ႉလဵၵ်ႉမႃးၼႆသင် မီးမေႃးႁမႃႇၼၵႄႇဝႆႉ။ ၵူၼ်းမဵဝ်းၼၼ်ႉၼႆႉ ပေႃးမႃးသၢင်ႈတိုဝ်းၵမ်တြႃးၼႆၵေႃႈ မၼ်းလႆဝႆး။ ၵူၼ်းတီႈမီးတေႃးသၼမ် လေႃးၽယႂ်ႇ မေႃးႁၼမ် မႃႇၼယႂ်ႇၼႆႉ မၼ်းတေလႆႈၵွၵ်းဢွၵ်ႇတိၵ်းတိၵ်းၵွၼ်ႇၼႃႇ၊ တေလႆႈၽိုၵ်း လႆႈၵွၵ်း လႆႈၽိုၵ်း လႆႈၵွၵ်းဢွၵ်ႇတိၵ်းတိၵ်းၼၼ်ႉၼႃႇ။ ၵွႆးၵွႆး မၼ်းတေဝၢင်းၵႂႃႇၼင်ႇၵဝ်ႇ၊ မၼ်းၵွႆးၵွႆးသဵင်ႈၵႂႃႇၼင်ႇၵဝ်ႇ။ မၼ်းမိူၼ်ၵၼ်ၼႃႇ။ ပုၵ်ႉၵူဝ်ႇၵူၼ်းႁဝ်းၼႆႉၵေႃႈ တွၼ်ႈတႃႇၽြႃးပဵၼ်ၸဝ်ႈ ယင်းလိုၼ်းသဵင်ႈဢွၵ်ႇဝႃႈ ဢေႃႈ မႆႈငၢႆႈယဝ်ႉဝႃႈ၊ ၵႃႈတီႈၵႂႃႇႁေႃးတြႃးၼႆႉ ဢမ်ႇႁေႃးယဝ်ႉဝႃႈ ၼႆ ၽြႃးပဵၼ်ၸဝ်ႈ မိူဝ်ႈလႆႈသပ်ႉပၺ်ႇၺုတၺၢၼ်ႇၼၼ်ႉၼႃႇ မႃးဝူၼ်ႉတူၺ်း ၼႂ်းတူင်ႇဝူင်းလေႃး ပတိၸ်ႉၸသမုပ်ႉပၢတ်ႈ ဝူၼ်ႉတူၺ်းလွင်ႈထမ်းတင်းမူတ်းတင်းသဵင်ႈ ၼႂ်းၶၢဝ်းတၢင်း 49 ဝၼ်း လုမ်းလုမ်းၼႆႉ 48 ၼၼ်ႉ တီႈလႆႈ 7 ဝၼ်း 7 ဝၼ်း ယဝ်ႉၵေႃႈ ပေႃးယဝ်ႉဝႃႈ ဝူၼ်ႉၵႂႃႇဝူၼ်ႉမႃး ၼႂ်းထမ်းတြႃးၼႆႉ ဢေႃႈ တြႃးၼႆႉ မၼ်းလိုၵ်ႉလမ်ႇၵမ်ႇၽီႇၼႃႇ ဢမ်ႇႁေႃးယဝ်ႉဝႃႈ တြႃးၵေႃႈ ပေႃးမၼ်းၸဝ်ႈဝူၼ်ႉၸိူင်ႉၼႆယဝ်ႉၼႆၵေႃႈ ၶုၼ်သၢင်ၼႆႉႁူႉၼႃႇ ၶုၼ်သၢင်ဢၼ်တီႈယူႇၸၼ်ႉသုတ်ႉထဝႃႇသ သၢင်ဢၼႃႇၵၢမ်ႇၼၼ်ႉ ၼႅတ်ႈမႃး ၸူဝ်ႈလဵၼ်ႉမိူဝ်ႈၵမ်းလဵဝ် ႁဝ်းယင်းဢမ်ႇတၼ်းဝႃႈ မိူဝ်ႈလဵဝ်ၼႆႉ မႃးၽုတ်းဢွၵ်ႇသွင်ၼႃႈၽြႃးပဵၼ်ၸဝ်ႈ မႃးၽိတ်ႈပၢင်း ဢေႃႈ ၽြႃးပဵၼ်ၸဝ်ႈၶႃႈ ယႃႇပေဝူၼ်ႉၸိူင်ႉၼၼ်ၶႃႈ ၼႆဝႃႈ။ ၸဝ်ႈႁဝ်းသၢင်ႈပႃႇရမီႇမႃးၼႆႉ ပုၼ်ႈတႃႇၸဝ်ႈႁဝ်းပႃးလဵဝ် ဢမ်ႇၸႂ်ႈလူင် ၼႆဝႃႈ။ ပုၼ်ႈတႃႇဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၼႆႉ ၸဝ်ႈႁဝ်းၸင်ႇလႆႈပဵၼ်ပုတ်ႉထမႃး ၼႆဝႃႈၼႃႇ။ ၸဝ်ႈႁဝ်းသမ်ႉမႃးတိမ်ႇႁေႃးၼႆႉ ၵူၼ်းမၢင်ၵေႃႉတႄႉၵေႃႈ ၶုၼ်ဢၼ်မၼ်းမီးဝႆႉၼႂ်းမၢၵ်ႇတႃမၼ်းၼၼ်ႉ မၢင်ဢၼ်ၵေႃႈမီး မၢင်ၵေႃႉၵေႃႈမီးၼမ် မၢင်ၵေႃႉၵေႃႈမီးၵႄႇ မၢင်ၵေႃႉၵေႃႈမီးဢီးတႄးၼႆႉ ပေႃးသုၵ်ႈသူၺ်ႈပၼ်ၼႆၵေႃႈ မၼ်းႁူႉဝႃႈမၼ်းတေသႂ်မႃးယူႇၼႆဝႃႈ။ မၼ်းၸႂ်ႈဝႃႈငိူဝ်ႈၵႂႃႇသဵင်ႈသဵင်ႈၼၼ်ႉၼႃႇ ပွင်ႇဝႃႈၸိူင်ႉၼၼ်ၶႃႈ။ မၼ်းၸႂ်ႈပဵၼ်ၵူၼ်းငိူဝ်ႈသဵင်ႈသဵင်ႈၼၼ်ႉၼႃႇ ၵူၼ်းလႅတ်းၵေႃႈမီးယူႇ။ ၸင်ႇတေဢဝ်ပိူင်ၼိုင်ႈယဝ်ႉ ဢဝ်ပိူင်ၼိုင်ႈတႅမ်ႈၼႄ ၽြႃးပဵၼ်ၸဝ်ႈႁဝ်း မိူၼ်ၼင်ႇလွၵ်ႇဝူဝ်ၼႆၵေႃႈဝႃႈ လွၵ်ႇဝူဝ်မၢင်ဢၼ်ၼႆႉ မၼ်းတိုၵ်ႉၸူႇဝႆႉယူႇၼႃႇ မၼ်းမုင်ႈမွင်း မိူဝ်ႈၽုၵ်ႈမႃးၼႆႉ ပေႃးဝႃႈမၼ်းယၢတ်ႇသၢႆပႅတ်ႈယဝ်ႉၼႆ မၼ်းတေၵီႈ လႄႈသင် မွၵ်ႇမူဝ်ဢၼ်ၼိုင်ႈၼၼ်ႉ မၼ်းယင်းတိုၵ်ႉယူႇၼႂ်းၼမ်ႉၼႆ ပေႃးပႂ်ႉထႅင်ႈဝၼ်းသွင်ဝၼ်းၼႆ မၼ်းတေၽုတ်းဢွၵ်ႇမႃးၼႆ ပေႃးမၼ်းယၢတ်ႇသၢႆပႅတ်ႈယဝ်ႉ မၼ်းတေၵီႈ။ မွၵ်ႇမူဝ်ဢၼ်ၼိုင်ႈၼႆႉ မၼ်းတိုၵ်ႉၶိုၼ်ႈမႃးယူႇၼႂ်းၵၢင်မၼ်းယူႇ ပေႃးဢမ်ႇၵႃႈႁိုဝ် ဢၼ်ႁူဝ်ဝၼ်းႁူဝ်ဝူင်ႈမၼ်းမႃးၼႆၵေႃႈ မၼ်းတေၶိုၼ်ႈမႃး မၼ်းတေယၢတ်ႇၼႆၵေႃႈ တေၵီႈၼင်ႇၵဝ်ႇ။ မွၵ်ႇမူဝ်မၢင်ဢၼ်ၼႆႉ မၼ်းယူႇငဝ်ႈမၼ်းယူႇ ၵူၼ်းႁဝ်းၼႆႉၵေႃႈ မိူၼ်ၵၼ်ၼင်ႇၵဝ်ႇ မၼ်းဢမ်ႇၸႂ်ႈဝႃႈ တီႈမိူဝ်ႈမၼ်းမူတ်းၶႃႈ။ ၵူၼ်းလႅတ်းၵေႃႈ တေမီးယူႇ။ ဝႆႉၸႂ်ဝႃႈ ၽြႃးပဵၼ်ၸဝ်ႈႁဝ်းၼႆႉ ၵႂႃႇႁေႃးတြႃးပၼ် ပုၼ်ႈတႃႇၵူၼ်းသႅၼ်ၵေႃႉၼႆႉ ၵူၼ်းဢၼ်ပွင်ႇၸႅင်ႈလႅင်းၸႂ် မီးၵေႃႉၼိုင်ႈၵေႃႈ ပွင်ႇဝႃႈမၼ်းပဵၼ်ၼမ်ႉမျၢတ်ႈယဝ်ႉဢႃႈ။ ၵူၼ်းၼႂ်း 99,999 ၵေႃႉၼႆႉ ဢမ်ႇပွင်ႇတြႃးၵေႃႈ ဢမ်ႇပဵၼ်သင်။ ၵူၺ်းၵႃႈ ၵူၼ်းၼႆႉ ပွင်ႇတြႃးၵႂႃႇၵေႃႉၵေႃႈ လႆႈဝႃႈ မၼ်းပဵၼ်ၼမ်ႉမျၢတ်ႈ မၼ်းပဵၼ်ၵိုင်ႇတၢၼ်ႇ တီႈဢၼ်ၽြႃးပဵၼ်ၸဝ်ႈႁဝ်း လႆႈၸုၼ်ႉ ၵူႈၸိူဝ်ႉၵူႈလွင်ႈ ၸုၼ်ႉလုၵ်ႈၸုၼ်ႉလၢင်း ၸုၼ်ႉႁေႃၸုၼ်ႉႁိူၼ်း ၸုၼ်ႉဝၢၼ်ႈၸုၼ်ႉမိူင်း ၸုၼ်ႉဢင်ႇၵႃႇလၵ်ႉၶၼႃႇၸဝ်ႈၵဝ်ႇ ၸုၼ်ႉဢသၢၵ်ႈၸဝ်ႈၵဝ်ႇ ပုၼ်ႈတႃႇတေလႆႈမႃးပုတ်ႉထ ဝႃႈ ၸဝ်ႈႁဝ်းသမ်ႉမႃးတိမ်ႇႁေႃးၼႆႉ တေဝႃႈၸိူင်ႉၼၼ် ယႃႇပေဝူၼ်ႉၸိူင်ႉၼၼ်သေၵမ်း။ ၶႅၼ်းတေႃႈ ႁပ်ႉဢဝ် ၼႂ်းၵၢၼ်ၽိတ်ႈပၢင်းတၵႃႇသေၵမ်းၶႃႈၼႆ။ ၽြႃးပဵၼ်ၸဝ်ႈၼႆႉ တေႁပ်ႉဢဝ်ၼၼ်ႉၼႃႇ။ ႁေႃးၵေႃႈႁေႃးလႄႈ ၵမ်းၼႆႉၼႆႉ ၽြႃးပဵၼ်ၸဝ်ႈ ၸင်ႇတေဝူၼ်ႉၵႂႃႇ တေၵႂႃႇႁေႃးၼႄၽႅၼ်တၢင်းဢေႇၼႆ ဢဝ်ၺၢၼ်ႇမၼ်းၸဝ်ႈဝူၼ်ႉၵႂႃႇ။ မၼ်းၸဝ်ႈမီးသြႃႇ မၼ်းၸဝ်ႈမီးသြႃႇဝႆႉၼႃႇ ဢႃႇရယသေ ဥတၵယသေၼႃႇ ဝူၼ်ႉထိုင်ဢႃႇရယသေ ပေႃးဝူၼ်ႉမႃးၸိူင်ႉၼၼ်ယဝ်ႉၼႆ ၵႃႈႁႃတၢႆၵႂႃႇ လႆႈ 7 ဝၼ်းၼႆႉ ဢူဝ်ႈ သုမ်းလွၵ်ႇသုမ်းလၢႆဢႃႈ။ မၼ်းတၢႆတီႈလႂ်ၵႃႈ ၵႂႃႇယူႇတီႈမိူင်းသၢင် တီႈမၼ်းမီးလုၵ်ႈ မီးသၺ်ႇၺႃႇ မီးလုၵ်ႈမီးၼၢၼ်းၼႆၵေႃႈမီးၼႃႇ။ ႁွင်ႉဝႃႈ ၼေႇသၺ်ႇၺႃႇ ၼႃႇသၺ်ႇၺႃႇ ယတၼ ၸိူဝ်းၼၼ်ႉ။ ၽြႃးပဵၼ်ၸဝ်ႈၵႂႃႇသွတ်ႇၵေႃႈ ဢမ်ႇၸၢင်ႈသွတ်ႇယဝ်ႉ ၶွင်မၼ်းႁူႉၼႃႇ။ တႄႇဝႃႈၵေႃႈ မၼ်းမီးမိူၼ်ၼင်ႇႁဝ်းမီးမိူဝ်ႈလဵဝ်ၼႆႉလူး။ ၸွင်ႇဝႃႈ ဢမ်ႇၸႂ်ႈဝႃႈ လႆႈသမထၵႂႃႇႁေႃး ထိုင်ပဵၼ်ၸိၵ်းၸွမ်သၢင်ၼႆသေတႃႉၼႆၵေႃႈ မၼ်းတေၵၢမ်ႇလီ ဢမ်ႇၸႂ်ႈၼင်ႇၵဝ်ႇ။ ၽြႃးပဵၼ်ၸဝ်ႈ ပွင်ႇမႃးလၢႆသူႇလၢႆသႅၼ်ပၢင်း ၵေႃႈဢမ်ႇလႆႈထူပ်းလူးၼႃႇ။ သုမ်းၶိင်ႇသုမ်းၶၢဝ်းယၢမ်းပၼ်လၢႆၼႃႇ။ ၵေႃႈလႆႈတေဝူၼ်ႉထိုင် ဢုတၵယသေႇၼႆႉ ၼႆႉၵေႃႈ သမ်ႉၵႃႈႁႃၽၢႆႇမိူဝ်ႈဝႃးၼႆႉၵူၺ်း။ တေႁဵတ်းႁိုဝ်ၼႆ တေလႆႈၶုၵ်းၸႂ်လႆႈ ယသေႇလူင်ႁႃႈပႃး ဢၼ်မႃးႁဵတ်းဝေႇယႃႇဝိၸ ပၼ်ၸဝ်ႈဝႃႇၵီႇႁႃႈၸဝ်ႈၼၼ်ႉၼႃႇ။ တေလႆႈၶုၵ်းၸႂ်လႆႈ သၢမ်ထုၵ်ႇဝႃႈဝႃႈ။ ပေႃးဝႃႈၼႃႇ ၽြႃးပဵၼ်ၸဝ်ႈႁဝ်းၼႆႉ မိူဝ်ႈမၼ်းၸဝ်ႈၸၢင်ႈတိုဝ်းၵမ်တြႃးၼႆႉၼႆႉ ၵေႃႈပိူဝ်ႈႁဵတ်းတႄႉႁဵတ်းၼႃႇလႄႈ ပေႃးယွမ်မူတ်းၼႃႇ ႁဝ်းၵေႃႈႁၼ်ယူႇလူး။ ၶၢမ်ႇၵိၼ်ၶဝ်ႈၵိၼ်ၼမ်ႉ ၼင်ႈႁႃတုၵ်ႉၶၼႆႉ ယွမ်ၵႃႈႁိုဝ် ဢၼ်ဝႃႈၼၼ်ႉ။ ပေႃးတေၵမ်းတူၺ်း ပေႃးဝႃႈ တၢင်းလင်ၼႆႉၶူမ်းၼႆဝႃႈ၊ ပေႃးတၢင်းလင်ၶူမ်းၼႆ ပေႃးတေႁႃဢဝ်မိုဝ်းယၢႆးၼႆ မိုဝ်းၼႆႉ ပေႃးမႃးၽုတ်းတၢင်းၼႃႈဝႃႈ တၢင်းယွမ်မၼ်းၸဝ်ႈၼၼ်ႉ တၢၼ်ႇၼၼ်ႉဝႃႈ တၢင်းၶတ်းၸႂ်ၼၼ်ႉ။ ၵေႃႈလႆႈၵမ်းလိုၼ်းသုတ်းမႃးၼႆႉ ၶုၼ်ၽီၶဝ် ၸင်ႇလႆႈမႃးလဵပ်ႈတိင်ႇပၼ်ၼၼ်ႉၼႃႇ၊ တိင်ႇသၢမ်သၢႆၼၼ်ႉၼႃႇ။ ၽီလူင်မႃးၵေႃႈ ပေႃးမႃးလဵပ်ႈတိင်ႇသဵၼ်ႈၼိုင်ႈယဝ်ႉၼႆ မၼ်းၶဵင်ႈၼႃႇ လီထွင်ႇ တိင်ႇထႅင်ႈသဵၼ်ႈသမ်ႉၼႆ ယွၼ်ႇယၢၼ်းၼႃႇ လီထွင်ႇ။ ၵေႃႈလႆႈတိင်ႇထႅင်ႈသဵၼ်ႈသမ်ႉ ယၢၼ်းၵေႃႈဢမ်ႇယၢၼ်း ၶဵင်ႈၵေႃႈဢမ်ႇၶဵင်ႈ လီထွင်ႇၼႃႇ။ မၼ်းၸင်ႇလႆႈမႃးဝူၼ်ႉဝႃႈ ဢေႃႈ ဢၼ်ၼႆႉ ၶုၼ်ၽီၶဝ်မႃး တိူၼ်သတိၵဝ်ၼႆႉ ၵွပ်ႈပိူဝ်ႈၵဝ်ႁဵတ်းၶဵင်ႈပူၼ်ႉ မၼ်းၵေႃႈဢမ်ႇသၢင်ႇထုၵ်ႇ၊ ယွၼ်ႇယၢၼ်းပူၼ်ႉၵေႃႈဢမ်ႇသၢင်ႇထုၵ်ႇ။ ၵဝ်တေၶိုၼ်းပွၵ်ႈၵိၼ်ဢႃႇႁႃႇရၶိုၼ်းၼႃႇ။ မဵဝ်းတူဝ်ၼႆႉၵေႃႈ ၶႃဢူၵ်းၶႃၸႂ်ၼၼ်ႉ ဢမ်ႇလႆႈၼႆ။ ပေႃးပဵၼ်ၼၼ်ၵေႃႈ ၸင်ႇလႆႈပွၵ်ႈသုင်းၵိၼ်ၶိုၼ်း ၼမ်ႉၼူမ်း ၼၢင်းသုၸရႃႇ တီႈဢၼ်ၵႆႉမႃးလူႇမႃးၵၢပ်ႈပၼ်ၼႃႇ ထိုင်ၵိၼ်ယဝ်ႉၵေႃႈ ၼိူဝ်ႉတူဝ်ပီမၼ်းၶိုၼ်းယဝ်ႉၼႃႇ ၵမ်းၼႆႉ။ ပေႃးဝႃႈ ၸဝ်ႈၵေႃးလၼ်ႇယႃႉၶဝ် ၵၼ်ၸဝ်ႈဝၼ်းတီႇႁႃႈၸဝ်ႈၼၼ်ႉ ၵေႃးလၼ်ႇယႃႉ ၽတ်ႉတိယႃႉ ၸဝ်ႈဝပႃႉ မႁႃႇၼႃႇ ဢသၸိၶဝ်ၼၼ်ႉ ၸဝ်ႈၵေႃးလၼ်ႇယႃႉ ဢွၼ်ႁူဝ် ဢလူဝ်း သိတ်ႉထတ်ႉထၼႆႉ ယွၼ်ႇယၢၼ်းတၢင်းၶတ်းၸႂ်ယဝ်ႉၼႆ ႁဝ်းၵၢၼ်ႉလုမ်းလႃး တင်ႈတႄႇမိူဝ်ႈမၼ်းဢွၵ်ႇထိူၼ်ႇဢွၵ်ႇပႃႇမႃးၼႆႉ ႁဝ်းၵၢၼ်ႉပႂ်ႉထႃႈမၼ်းၼႆႉ ၵၢၼ်ႉႁဵတ်းဝေႇယႃႇဝိၸမၼ်းယူႇၼႆႉ မၼ်းသမ်ႉမႃးယွၼ်ႇယၢၼ်းတၢင်းၶတ်းၸႂ်ႁဝ်းၼႆႉ ပဵၼ်ယဝ်ႉ ပုတ်ႉထဝႃႈၼႆႉ ႁဝ်းၸူၼ်းၵၼ်ပၢႆႈဢဝ်ဢႃႈ ယူႇၸွမ်းၵေႃႈ မီးဢၵျူဝ်းသင်ဢဝ်ဢႃႈ ၼႆဝႃႈ ၵဝ်လႆႈပၢႆႈၵႂႃႇတီႈလူင်တိုင်ၼၼ်ႉၼႃႇ တီႈသူၼ်သိူဝ်း ၼႂ်းမိူင်းပႃႇရႃႇၼသီႇၼၼ်ႉ တေလႆႈပၢႆႈၵႂႃႇယူႇတီႈၼၼ်ႈ ႁင်းၶဝ်ၼႃႇ ၽြႃးပဵၼ်ၸဝ်ႈ ၶုၵ်းၸႂ်လႆႈၶဝ်ၵမ်းၼႆႉ ဢေႃႈ မိူဝ်ႈၵဝ်တိုၵ်ႉသၢင်ႈတိုဝ်းၵမ်တြႃးၼႆႉ မီးၶဝ်ၼႆႉ မႃးႁဵတ်းဝေႇယႃႇဝိၸၶဝ်ၼႆႉ ၵဝ်တေဢဝ်တြႃးတီႈၵဝ်လႆႈၼႆႉ ၵႂႃႇသွၼ်ပၼ်ၶဝ်ၵွၼ်ႇၼႆႉ ၽြႃးပဵၼ်ၸဝ်ႈ ၸင်ႇလႆႈမိူဝ်းၼၼ်ႉၼႃႇ ၵမ်းၼၼ်ႉ ၵေႃႈၼႆ ပေႃးမိူဝ်းယဝ်ႉၼႆၵေႃႈ ၶဝ်ပၼ်ၵတိၵၼ်ဝႆႉဝႃႈ သင်ဝႃႈႁၼ် သိတ်ႉထတ်ႉထမႃးၼႆႉ ၶဝ်ႁွင်ႉဝႃႈ သိတ်ႉထတ်ႉထ ၶဝ်ပႆႇႁွင်ႉ ၵေႃးတမၼႆႉ ၽႂ်ယႃႇပေႁပ်ႉတွၼ်ႈဝႃႈ ၵူႈပွၵ်ႈၼႆႉ ပေႃးမၼ်းမႃးၼႆႉ ၶဝ်တေႁပ်ႉဢဝ်သပိတ်ႈၼႆႉ သိူဝ်ႇတီႈယူႇတီႈသဝ်းပၼ်ၼႆႉ ၸိူင်ႉၼႆၼၼ်ႉၼႃႇ မိူဝ်ႈၶဝ်ႁဵတ်းဝေႇယႃႇဝိၸၼၼ်ႉ ၵေႃႈၼႆ ပေႃးၽုတ်းမႃးၼႆႉ ၶဝ်မီးၵတိၵၼ်ၸိူင်ႉၼၼ်ဝႆႉဝႃႈ ၵေႃႈၼႆ ပေႃးႁၼ် ၽြႃးပဵၼ်ၸဝ်ႈ ၵေႃးတမႁဝ်းမႃးၼႆႉ လိုမ်းမူတ်းဝႃႈ ၵတိၶဝ်ၼၼ်ႉ ၼႅတ်ႈၵႂႃႇႁပ်ႉသပိတ်ႈလႄႈ ၼႅတ်ႈသိူဝ်ႇတီႈယူႇတၼ်းသဝ်းပၼ်ၼႆလႄႈ ထိုင်မၼ်းၸဝ်ႈၼင်ႈယူႇ ပေႃးပဵၼ်ၸိူင်ႉၼႆၼႆႉ ၶဝ်ၸင်ႇလႆႈၶုၵ်းၸႂ်လႆႈၵမ်းၼၼ်ႉ ၸဝ်ႈႁဝ်းႁဵတ်းသင်လႃႇ သမ်ႉမႃးတီႈၼႆႈၼႆဝႃႈ ၸဝ်ႈႁဝ်းဢမ်ႇၸႂ်ႈယွၼ်ႇလွင်ႈတၢင်းၶတ်းၸႂ်ႁဝ်းႁႃႉၼႆဝႃႈ သမ်ႉတေမႃးႁဵတ်းသင်ထႅင်ႈၼႆဝႃႈ မိူဝ်ႈလဵဝ်ၼႆႉ ၵဝ်ပဵၼ်ပုတ်ႉထယဝ်ႉၼႆဝႃႈ ၵဝ်တေမႃးႁေႃးတြႃးပၼ်သူ ၸဝ်ႈႁဝ်းယွၼ်ႇယၢၼ်း ႁဵတ်းၸၢင်ႈတိုဝ်းၵမ် သမ်ႉမႃးပဵၼ်ပုတ်ႉထမႃးၼႆႉ ပဵၼ်လႆႈယူႇႁႃႉၼႆဝႃႈ ၸဝ်ႈၵေႃးလၼ်ႇယႃႉဝႃႈ တင်ႈတႄႇသူႁူႉၸၵ်းၵဝ်မႃးၼႆႉ ၵဝ်ယၢမ်ႈဝႃႈႁႃႉ ၵဝ်ပဵၼ်ပုတ်ႉထၼႆႉ ၸွင်ႇၵဝ်ယၢမ်ႈဝႃႈတီႈသူၼႆဝႃႈ ဢမ်ႇယၢမ်ႈဝႃႈၶႃႈ။ ပေႃးဢမ်ႇယၢမ်ႈဝႃႈၵေႃႈ ၵမ်းၼႆႉၵဝ်ဝႃႈ ၵွပ်ႈပိူဝ်ႈဝႃႈ ၵႂၢမ်းမၼ်းမီးၼႆ ၵဝ်လၢတ်ႈလႆႈၼႆဝႃႈ။ ၼႆႉ ၽြႃးပဵၼ်ၸဝ်ႈႁဝ်းဝႃႈၸိူင်ႉၼၼ်တီႈၶဝ်ၼႆႉ ၶဝ်ၵေႃႈယွၼ်ႉယွၼ်ႉမႃးၼႆလႄႈ ၽြႃးပဵၼ်ၸဝ်ႈၸင်ႇလႆႈႁေႃးၵပ်းၵၢႆႇလူၺ်ႈ ထမ်ႇမသဵတ်ႈၸႃႇၼၼ်ႉၼႃႇ၊ ယႃႇပေၶဵင်ႈၼႃႇ၊ ယႃႇပေယွၼ်ႇယၢၼ်းၼႃႇၼၼ်ႉၼႃႇ။ ႁေႃးၵပ်းၵၢႆႇလူၺ်ႈ ဢရိယသဵတ်ႈၸႃႇသီႇ၊ ၸႃႇတိတုၵ်ႉၶႃႇ ၸရႃႇတုၵ်ႉၶႃႇ ပျႃႇထိပိတုၵ်ႉၶႃႇ မရၼပိတုၵ်ႉၶႃႇ။ ဢပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး၊ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး။ တင်ႈတႄႇၵိူတ်ႇ ထဝ်ႈ ပဵၼ် တၢႆ လႆႈထူပ်းၺႃး ဢၼ်တီႈ ဢၼ်ႁဝ်းဢမ်ႇႁၵ်ႉ ဢမ်ႇမၵ်ႉ ဢမ်ႇၸိူၵ်ႈ၊ လႆႈၽၢၼ်ႇၺႃး တီႈဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူၵ်ႈ ၸိူဝ်းၼႆႉ ပဵၼ်တုၵ်ႉၶသဵင်ႈသဵင်ႈ။ ၵွပ်ႈပိူဝ်ႈသင် ပဵၼ်ႁဵတ်ႇႁၢင်ႈဝႃႈ ၸွမ်းမၼ်းၼႃႇၼႆ ၵွပ်ႈပိူဝ်ႈဝႃႈ တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်၊ ၵႃႇမတၼ်ႇႁႃႇ ရူႇပတၼ်ႇႁႃႇ ဢရူႇပတၼ်ႇႁႃႇ ဢၼ်ၼႆႉ ဝႃႈတင်းမူတ်းတင်းသဵင်ႈ ၼႂ်းသတ်ႉတဝႃႇတင်းမူတ်းတင်းသဵင်ႈၼႆႉ ၵွပ်ႈပိူဝ်ႈတၼ်ႇႁႃႇဢွၼ်ႁူဝ် ၸင်ႇတေႁဵတ်းႁႂ်ႈလႆႈမႃးၵိူတ်ႇထဝ်ႈပဵၼ်တၢႆတိၵ်းတိၵ်းၼႆႉ ဝႃႈလူၺ်ႈလွင်ႈဢၵျွင်းၼၼ်ႉၼႃႇ ဢၵျွင်းတုၵ်ႉၶ ဢၵျူဝ်းတုၵ်ႉၶၼၼ်ႉၼႃႇ ဢၼ်ၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်တုၵ်ႉၶသၸ်ႉၸႃႇ။ ႁဵတ်ႇတီႈႁဵတ်းႁႂ်ႈၵိူတ်ႇထဝ်ႈပဵၼ်တၢႆၼႆႉ ၵွပ်ႈပိူဝ်ႈတၼ်ႇႁႃႇ လေႃးၽ တေႃးသ မေႃးႁ မႃႇၼ တိတ်ႉထိၼၼ်ႉၼႃႇ ဢၼ်ၼႆႉဢွၼ်ႁူဝ် ၵိလေႇသႃႇ 10 တူဝ်ၼႆႉဢွၼ်ႁူဝ်။ ၵေႃႈၼႆ ၽူၼ်ဢၵျူဝ်းသုၶ ႁွင်ႉဝႃႈ ၼိရေႃးထသၸ်ႉၸႃႇ ဝႃႈၼႆမီး ၼႆဝႃႈ တီႈဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆၼႆႉ တီႈဢၼ်ထိုင်တီႈဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆၼၼ်ႉ ႁွင်ႉဝႃႈ ၼိရေႃးထသၸ်ႉၸႃႇၼၼ်ႉ တီႈႁဵတ်းႁႂ်ႈထိုင်ၵႂႃႇတီႈဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆၼၼ်ႉ မီးဝႆႉ ဝႃႈပဵၼ်ၼိပ်ႉပၢၼ်ႇၼၼ်ႉ ၼႆဝႃႈ။ သမ်ႉတေလႆႈႁဵတ်းၸိူင်ႉလႂ် လႆႈမႃးဢၼ်ဝႃႈၼၼ်ႉၼႆႉ တေလႆႈယၢင်ႈၸွမ်း ဢရိယမၵ်ႉၵပႅတ်ႇပိူင် ၼႆႉ တေလႆႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပေႃး သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ တေလႆႈယၢင်ႈၸွမ်းသဵၼ်ႈတၢင်းဢၼ်ၼႆႉ ၼႆဝႃႈ။ ၼႂ်းမၸ်ႉၸျိမပတိပတႃႇဝႃႈ ဢမ်ႇၶဵင်ႈဢမ်ႇယွၼ်ႇယၢၼ်းဝႃႈ။ မၸ်ႉၸျိမပတိပတႃႇဝႃႈၼႆႉ ပဵၼ်ပိင်ႇၺႃႇ ပိင်ႇၺႃႇ သီႇလ သမႃႇထိ ၼႆႉႁွင်ႉဝႃႈ သဵၼ်ႈတၢင်းသၢႆၵၢင် ဢမ်ႇၶဵင်ႈပူၼ်ႉ ဢမ်ႇယၢၼ်းပူၼ်ႉၼၼ်ႉ ႁွင်ႉဝႃႈ ဢဝ်ပိင်ႇၺႃႇၼမ်းၼႃႈ။ ပေႃးယၢၼ်းပူၼ်ႉၼႆ သမ်ႉဢဝ်သိၼ်ၼမ်းၼႃႈဝႃႈ။ ပေႃးၶဵင်ႈပူၼ်ႉၼႆ သမ်ႉဢဝ်သတိၼမ်းၼႃႈဝႃႈ။ မၼ်းဝႃႈၵပ်းၵၢႆႇလူၺ်ႈဢၼ်ၼၼ်ႉၼႃႇ၊ မၼ်းဢမ်ႇၸႂ်ႈဝႃႈၵပ်းၵၢႆႇလူၺ်ႈဢၼ်ၵၢၼ်ႁဝ်းၵျၢင်ႉႁဝ်းတိုဝ်းႁဝ်းၵမ်ၼၼ်ႉ ဢမ်ႇၸႂ်ႈ။ ၽြႃးပဵၼ်ၸဝ်ႈၼႆႉ မိူဝ်ႈပႆႇပဵၼ်ပုတ်ႉထၼၼ်ႉၼႃႇ ဢဝ်သမႃႇထိ ဢဝ်သီႇလၼမ်းၼႃႈၼႃႇ၊ ႁဵတ်းၸိူင်ႉၵေႃႈဢမ်ႇလႆႈဢႃႈ။ မိူၼ်ၼင်ႇမႆႉလိပ်းလႄႈမႆႉလိပ်းဢႃႈ၊ ထူဝ်းၵၼ်ၸိူင်ႉၵေႃႈဢမ်ႇလုၵ်ႉပဵၼ်ၾႆးၼႃႇ။ ၵေႃႈၼႆ သမ်ႉဢဝ်သတိၼမ်းၼႃႈ သတိမၢၼ်ႇမၢႆၵႂႃႇ ၸွမ်းၸွမ်းၵႂႃႇႁၢႆၵႂႃႇ ၸွမ်းၸွမ်းၵႂႃႇႁၢႆ ဢၼ်ၼၼ်ႉသမ်ႉၶဵင်ႈပူၼ်ႉ။ ပေႃးသၼ်ႇပေႃးၶွၼ်းယူႇ မၢင်ပွၵ်ႈၼႆႉ ပေႃးလုၵ်ႉပဵၼ်ၾႆးၵႂႃႇ မၢင်ပွၵ်ႈၼႆႉ ၵၼ်ႈၸႂ်ဝႃႈ ၽြႃးပဵၼ်ၸဝ်ႈႁဵတ်းၼႆႉ ၵၼ်ႈၸႂ်ဢမ်ႇထူၺ်ႈၸႂ်ဝႃႈ ၵူၼႆႉ ပေႃးမိင်ႈၵႂႃႇ လူမ်းထူၺ်ႈၸႂ်ၼႆႉ ပေႃးၵိုတ်းၵႂႃႇၼႆၵေႃႈ မီးၼႃႇ ၼႂ်းပုတ်ႉထဝႃႇၸ တီႈၽြႃးပဵၼ်ၸဝ်ႈႁေႃးဝႆႉ ဢၼ်တီႈမၼ်းၸဝ်ႈႁဵတ်း လၢႆးၶဵင်ႈၼႃႇ ဢၼ်မဵဝ်းပိူၼ်ႈႁဵတ်းလႆႈ မၼ်းၸဝ်ႈႁဵတ်းၼႆႉ ယဝ်ႉၵေႃႈ ယူႇၼႂ်းၼမ်ႉထူၺ်ႈၸႂ်ဝႃႈၼႆၼႃႇ ၵၼ်ႈၸႂ်ဢႃႈ ႁဵတ်းၸိူင်ႉၼၼ်ၵေႃႈႁဵတ်းဝႃႈ ဢၼ်ၼၼ်ႉ ဢဝ်သတိလႄႈ သမႃႇထိၼမ်းၼႃႈ သီႇလၼမ်းၼႃႈ ၼႆၸွင်ႇဝႃႈ ဢဝ်သတိၼမ်းၼႃႈ ၶဵင်ႈပူၼ်ႉ၊ ဢဝ်သမႃႇထိၼမ်းၼႃႈ ဢမ်ႇယွၼ်ႇယၢၼ်းပူၼ်ႉ၊ ဢဝ်ပိင်ႇၺႃႇၼမ်းၼႃႈၼႆႉ ၶဵင်ႈယွၼ်ႇယၢၼ်းၼႆႉ တီႈႁဝ်းႁဵတ်းမိူဝ်ႈလဵဝ်ၼႆႉ ၵူၼ်းႁဝ်းၼႆႉ သမ်ႉမႃးပိၼ်ႇပဵင်းမိူဝ်ႈလဵဝ် ဢမ်ႇၸႂ်ႈၼႃႇ။ ဢလူဝ်း ၼင်ႈတြႃးၼႆႉ ၽြႃးပဵၼ်ၸဝ်ႈႁေႃးဝႆႉယူႇ ယႃႇပေၼင်ႈႁိုင် မၼ်းမီး ၽြႃးပဵၼ်ၸဝ်ႈႁေႃးၸိူင်ႉၼၼ် ၵႂႃႇတူၺ်းလူး ၼႂ်းပပ်ႉၼႂ်းလိၵ်ႈၼႂ်းလၢႆး ၼင်ႈတြႃးႁိုင်ၼႆႉ ဢမ်ႇလီၼႆ ၽြႃးပဵၼ်ၸဝ်ႈဝႃႈ။ တူၺ်းလူး တႃႇပၢၼ်ၽြႃးပဵၼ်ၸဝ်ႈႁဝ်း မႁႃႇသႃႇဝၵ ဢၵ်ႉၵရသႃႇဝၵ ၸိူဝ်းၼၼ်ႉ ဢၼ်ဝႃႈၸုၵ်းလႆႈတြႃးၼႆႉ ဢမ်ႇမီးၽႂ်ဢႃႈ။ ဢၼ်ၽၢႆႇသၢင်းၸႅတ်ႈလႆႈတြႃး မီးပႃးလဵဝ်ၵၼ်ၼႃႇ။ ဢၼ်ဢမ်ႇၸုၵ်း ဢမ်ႇၼွၼ်း ဢမ်ႇၼင်ႈ မိူၼ်ၼင်ႇၸဝ်ႈဢၼၼ်ႇတႃႇၼၼ်ႉ ဢၼ်ၼၼ်ႉၼႃႇ လႆႈၵႂႃႇ။ တီႈဝႃႈၼင်ႈၵေႃႈဢမ်ႇၸႂ်ႈ၊ တီႈဝႃႈၸုၵ်းၵေႃႈဢမ်ႇၸႂ်ႈ၊ တူဝ်တႄႉယင်း ၵွပ်ႈပိူဝ်ႈၶတ်းၸႂ် တႃႇတေလႆႈပဵၼ်ရႁၢၼ်းတႃႇ ၵွပ်ႈပိူဝ်ႈမၼ်းၸဝ်ႈပဵၼ်သေႃးတႃႇပၼ်ႇယဝ်ႉၼႃႇ၊ ၽြႃးပဵၼ်ၸဝ်ႈသမ်ႉဢဝ်ၼိပ်ႉပၢၼ်ႇယဝ်ႉ။ ၵူၺ်းၵႃႈ ပေႃးဢမ်ႇမီးမၼ်းၼႆ သမ်ႉဢမ်ႇလႆႈ။ တႃႇတေသင်ႇၶၢယၼထမ်း ၼႂ်းပထမၼႃႇ ဢၼ်ၸဝ်ႈမႁႃႇၵတ်ႉသပ ဢွၼ်ႁူဝ်ၼၼ်ႉ ပေႃးဢမ်ႇမီးၸဝ်ႈဢၼၼ်ႇတႃႇ ဢမ်ႇလႆႈ။ ၸဝ်ႈဢၼၼ်ႇတႃႇၼႆႉ ႁူႉလွင်ႈၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉၼမ်ဢႃႈ။ တီႈတၵႃႈၼႆႉ ပေႃးၶႂ်ႈယူႇၼႂ်းမၼ်းၸဝ်ႈမူတ်းယဝ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ၶဝ်ၸင်ႇလႆႈၵႂႃႇဝႃႈ ၸဝ်ႈဢၼၼ်ႇတႃႇဢိူၺ်း မိူဝ်ႈလဵဝ်ၼႆႉ ၵိုတ်းၸဝ်ႈၼႆႉ ဢမ်ႇပႆႇပဵၼ်ရႁၢၼ်းတႃႇတိူဝ်ႉ။ လိူဝ်သေၼၼ်ႉ 500 ၼႆႉ ပိူၼ်ႈပဵၼ်ရႁၢၼ်းတႃႇၵၼ်မူတ်းဢႃႈ။ ၵိုတ်းမၼ်းၸဝ်ႈၼႆႉ တိုၵ်ႉပဵၼ်သေႃးတႃႇပၼ်ႇယူႇ။ ၸဝ်ႈလူဝ်ႇၶတ်းၸႂ်ၼႆ။ ၽြႃးပဵၼ်ၸဝ်ႈၵေႃႈ သမ်ႉပၼ်ႁႅင်းဝႆႉဝႃႈ တေလႆႈယူႇတြႃးၼႆ။ ၵွပ်ႈပိူဝ်ႈမၼ်းဢဝ်ၵႂၢမ်းၽြႃးပဵၼ်ၸဝ်ႈဝႃႈၼႆ ၶတ်းၸႂ်ပူၼ်ႉတီႈဢၼ်ၼၼ်ႉသမ်ႉ ၼင်ႈႁဵတ်းတြႃးၼႆႉ ပႆၵေႃႈတိုၵ်း ၼင်ႈသိုဝ်ႉၵေႃႈတိုၵ်း။ ၵွပ်ႈပိူဝ်ႈဝႃႈ မၼ်းမီးလွင်ႈတၢင်းၶတ်းၸႂ်ပူၼ်ႉ ဢလူဝ်း ၵဝ်ဢမ်ႇလႆႈၵိုတ်းလႆႈလိုဝ်ႈၼႆ မိူဝ်ႈၵေႃႈတေလႅင်းလႃႈ။ ဝၼ်းဢၼ်တႃႇတေသင်ႇၵႄႈၼၼ်ႉ ထၢင်ႇဝႃႈပဵၼ်မိူဝ်ႈၽုၵ်ႈၼႆႉ ပေႃးမိူင်းလႅင်းၵေႃႈ ၵူၼ်းလူဝ်ႇဢွၼ်ၵၼ်မၼ်းမႃးၼၼ်ႉၼႃႇ။ ၵေႃႈတေယင်ႉၵမ်းၼိုင်ႈၵွၼ်ႇၵႃႈ ပႆတိုင်းၶိုၼ်း ၼင်ႈတိုင်းၶိုၼ်းယဝ်ႉဢႃႈ ယင်းပႆႇလႆႈထူပ်းတြႃးလိူဝ်ၼႆႉ ယူႇယူႇ တေႃႇတႄႉယိုၼ်ႈလူင်းၵႂႃႇ ႁူဝ်ၼႆႉ ယင်းပႆႇထီႉမွၼ်တိူဝ်ႉ ၶရုၵ်ႉၼႆၵေႃႈ ၶိုၼ်ႈၵမ်းလဵဝ် ဢၼ်သၢမ်မႃးပဵၼ်ရႁၢၼ်းတႃႇ ၸဝ်ႈဢၼၼ်ႇတႃႇၼႆႉ။ ပေႃးပဵၼ်ရႁၢၼ်းတႃႇယဝ်ႉၼႆၵေႃႈ မၼ်းၸဝ်ႈသမ်ႉလႆႈပိၺ်ႇၺႃႇၼၼ်ႉၼႃႇ ၵႂႃႇၶုတ်းဢွၵ်ႇတီႈသိူဝ်ႇ တီႈပိူၼ်ႈသိူဝ်ႇဝႆႉတီႈၼင်ႈမၼ်းၸဝ်ႈဝႆႉ ၵႂႃႇၶုတ်းဢွၵ်ႇတီႈလိၼ်ၼႃႇ။ ပိူၼ်ႈတေႁူႉဝႃႈ ဢေႃႈ ၸဝ်ႈဢၼၼ်ႇတႃႇၼႆႉ ပဵၼ်ရႁၢၼ်းတႃႇယဝ်ႉၼႆ။ ၶုတ်းဢွၵ်ႇၼႂ်းလိၼ် လမ်လိၼ်ၵႂႃႇၼႆၵေႃႈ ဢၼ်ၼႆႉ ႁဝ်းဝႃႈ ၵပ်းၵၢႆႇပႆလူင် ထမ်ႇမသဵတ်ႈၸႃႇ ပေႃးၵႂႃႇၶိုၼ်း တီႈမိူဝ်ႈၸဝ်ႉ ပေႃးဢမ်ႇၸႂ်ႈ မၼ်းတေၶၢတ်ႇတွၼ်ႈၵႂႃႇ။ ၵေႃႈ ဝၼ်းၼၼ်ႉလႄႈ ၽြႃးပဵၼ်ၸဝ်ႈႁဝ်းၵေႃႈ ၸင်ႇလႆႈဝႃႈၼႄလွင်ႈ ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ် ႁေႃးပၼ်ၼၼ်ႉၼႃႇ။ ဢၼ်ပဵၼ်ၽီပဵၼ်သၢင်ၼႆႉ မၼ်းမႃးထွမ်ႇတြႃးၼမ်ၼႃႇ။ ၵူၼ်းၼႆႉ မီးႁႃႈၵေႃႉၼၼ်ႉၼႃႇ။ ဢၼ်ပဵၼ်ၽီပဵၼ်သၢင်ၼႆႉ ၼႂ်းမိူင်းၽီမိူင်းသၢင်ၼႆႉ ပိူၼ်ႈဢွၼ်ၵၼ်မႃးထွမ်ႇတြႃးၽြႃးပဵၼ်ၸဝ်ႈ ပိူၼ်ႈၽၢၼ်ႇလဵၵ်ႉလဵၵ်ႉလႆႈၼႃႇ ၽီပိူၼ်ႈသၢင်ပိူၼ်ႈၼႆႉ။ ၽီၼႆႉ မႃးထွမ်ႇတြႃးၼႆႉ မီးယူႇ 160 လၢၼ်ႉၼႆဢေႃႈ။ သၢင်ၼႆႉ မႃးထွမ်ႇတြႃးၼႆႉ မီးယူႇ 60 ၵူၵ်းတေႇၼႆႉ မႃးထွမ်ႇတြႃးၼႆႉ လႆႈတြႃးၵႂႃႇ ပဵၼ်ဢရိယႃႇၵႂႃႇၼၼ်ႉ တီႈၽြႃးပဵၼ်ၸဝ်ႈ ႁေႃးၵပ်းၵၢႆႇလူၺ်ႈ ထမ်ႇမသဵတ်ႈၸႃႇၼၼ်ႉၼႃႇ။ ၵေႃႈၼႆ ၽြႃးပဵၼ်ၸဝ်ႈ ႁေႃးၵပ်းၵၢႆႇလူၺ်ႈ လွင်ႈဢၵျွင်း တႃႇတေတတ်းပႅတ်ႈ ႁဵတ်ႇႁၢင်ႈဢၵျွင်းတုၵ်ႉၶၼၼ်ႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢွၼ်ႁူဝ်၊ သမ်ႇမႃႇတိတ်ႉထိ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶပဵၼ်ဢၼတ်ႉတ တီႈႁဝ်းႁဵတ်းယူႇမိူဝ်ႈလဵဝ်ၼႆႉ။ သမ်ႇမႃႇတိတ်ႉထိ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶပဵၼ်ဢၼတ်ႉတ၊ သမ်ႇမႃႇတိတ်ႉထိ ႁၼ်ၸဵပ်းတႅၼ်းတူင်ႉတွတ်ႇၼဵတ်းသၼ်ႇ၊ သမ်ႇမႃႇသင်ႇၵပ်ႉပ ဝူၼ်ႉႁၼ်ၸဵပ်းတႅၼ်းတူင်ႉတွတ်ႇၼဵတ်းသၼ်ႇၼႆႉ ပဵၼ်ဢၼတ်ႉတ၊ သမ်ႇမႃႇတိတ်ႉထိ ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ မၼ်းပဵၼ်ဢၼတ်ႉတ ၸိူင်ႉၼၼ်။ ၼႆႉ ႁဝ်းမႃးပိၼ်ႇႁႂ်ႈပဵၼ်ၵႂၢမ်းတႆးလႄႈ ႁႂ်ႈမၼ်းထွမ်ႇငၢႆႈၼႆၵႃႈ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉၵေႃႈ ပိူဝ်ႈဝႃႈ မၼ်းဢွၵ်ႇၼွၵ်ႈ သဵတ်ႈၸႃႇသီႇၼင်ႇၵဝ်ႇ၊ မၼ်းဢမ်ႇၸႂ်ႈပဵၼ်တြႃးထုၼ်ႇဢဝ်ၼင်ႇၵဝ်ႇ။ ၵေႃႈပိူဝ်ႈဢဝ်ပဵၼ်ၵႂၢမ်းၽြႃးပဵၼ်ၸဝ်ႈလႄႈ မႃးပိၼ်ႇႁႂ်ႈမၼ်းပေႃးပဵၼ်ၵႂၢမ်းတႆး တီႈႁဝ်းၶဝ်ႈၸႂ်ငၢႆႈ ၸိူင်ႉၼႆၵူၺ်း။ ပေႃးမၼ်း တြႃးၼႆႉ ပေႃးမၼ်းမီးသဵတ်ႈၸႃႇၼႆႉ ပွင်ႇဝႃႈ မၼ်းပဵၼ်တြႃးဝႃႈ။ ပေႃးဢမ်ႇဝႃႈၵပ်းၵၢႆႇလူၺ်ႈ ဢရိယသဵတ်ႈၸႃႇၼၼ်ႉ မၼ်းဢမ်ႇၸႂ်ႈပဵၼ်တြႃးဝႃႈ။ ၵေႃႈၼႆ သဵၼ်ႈတၢင်းတႃႇတေႁဵတ်းႁႂ်ႈပူၼ်ႉလွင်ႈတၢင်းတုၵ်ႉၶလႆႈၼႆႉ ပေႃးဢမ်ႇယၢင်ႈၸွမ်းပိၺ်ႇၺႃႇ သီႇလ သမႃႇထိၵေႃႈ ဢမ်ႇၸႂ်ႈဝႃႈ။ တႃႇတေႁႂ်ႈထိုင်တီႈထိုင်ၸွမ်လႆႈၼၼ်ႉ ပေႃးဢမ်ႇမီးပိၺ်ႇၺႃႇ သီႇလ သမႃႇထိၵေႃႈ ပေႃးၽြႃးပဵၼ်ၸဝ်ႈႁဝ်းႁေႃးယဝ်ႉၼႆႉ မၼ်းတေမီးဝႆႉၵႃႇထႃႇဢၼ်ၼိုင်ႈၼႃႇ။ ၼႂ်းတီႈမၼ်းၸဝ်ႈဝႃႈ တီႈၵေႃးရၺ်ႇၺေႃး ၵေႃးရၺ်ႇၺေႃး ၽတ်ႉတိယေႃး ပႃႇပေႃး မႁႃႇၼႃႇမေႃး ၸ ဢသၸ္ၸိ ဢေႇတေ ပၺ်ႇၸ မႁႃႇထေႇရ ပၺ်ႇၸဝၵ်ႉၵီႇတိ ဢုၸ်ႉၸရေႇတိ ၼႆႉၼႃႇ ၼႂ်းထမ်ႇမသဵတ်ႈၸႃႇၼၼ်ႉ။ ဢေႃႈ ၵေႃးရၺ်ႇၺ ၵေႃးရၺ်ႇၺ တြႃးတီႈဢၼ်ၵဝ်ႁၼ်ၼႆႉ မိူဝ်ႈႁၼ်ယဝ်ႉၼေႃႈ၊ ၵေႃးရၺ်ႇၺ တြႃးတီႈၵဝ်ႁၼ်ၼႆႉ မိူဝ်ႈႁၼ်ယဝ်ႉၼေႃႈ ၼႆဝႃႈသွင်ပွၵ်ႈဢႃႈ။ တူၺ်းလူး ၽတ်ႉတိယ ဝပ်ႉပ မႁႃႇၼမ်ႇ ဢသၸ္ၸိဢိူၺ်း ၼႆ ၸဝ်ႈၵေႃးရၺ်ႇၺၼႆႉ ႁၼ်ယဝ်ႉ ဢၼ်တီႈၵဝ်ႁၼ်ၼႆႉ လႆႈဝႃႈၸိူင်ႉၼႆ။ ၵွပ်ႈပိူဝ်ႈဝႃႈ ၸဝ်ႈဝပ်ႉပၶဝ် ၸဝ်ႈၽတ်ႉတိယၶဝ် ၸဝ်ႈမႁႃႇၼမ်ႇ ဢသၸ္ၸိၶဝ် ဢမ်ႇပႆႇလႆႈတြႃးၼၼ်ႉၼႃႇ။ မၼ်းၸဝ်ႈဝႃႈၸိူင်ႉၼၼ်ၼႃႇ။ ၸဝ်ႈၵေႃးရၺ်ႇၺၼႆႉ ႁၼ်ယဝ်ႉ ႁၼ်ယဝ်ႉ တြႃးယဝ်ႉၼႆႉ ႁၼ်ယဝ်ႉ။ ၽီၶဝ်ၼႆႉ ပေႃးလႆႈယဝ်ႉၼႃႇ ဢၼ်တီႈႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ 160 လၢၼ်ႉ သၢင်ႁဝ်း 60 ၵုၵ်ႉတေႇ ဢၼ်လႆႈတြႃး ၵွပ်ႈပိူဝ်ႈသၢင်ၼႆႉ ပိၺ်ႇၺႃႇ ၽႂ်းၽၢႆလိူဝ်သေၽီၼႃႇ။ ၽီၼႆႉ ပိၺ်ႇၺႃႇၶဝ် ဢမ်ႇၶိုတ်းသၢင်တိူဝ်ႉဝႃႈ။ ၽီၼႆႉ မၼ်းယၢမ်ႈႁဵတ်းတြႃး ပေႃးလႆႈႁဵတ်းၼင်ႈတြႃးၵေႃႈႁိုဝ်ၼႃႇ။ သၢင်ၼႆႉ ပိူၼ်ႈမီးပိုၼ်ႉထၢၼ်ႁဵတ်းတြႃးလူး။ ၽီၼႆႉ မၼ်းလႆႈလူႇလႆႈတၢၼ်းၼႄ လႆႈမီးသိၼ်ၼႄ ၸိူင်ႉၼႆၵူၺ်းၼႃႇ။ ဢၼ်သမထၸိူင်ႉၼႆ မၼ်းဢမ်ႇႁဵတ်း။ ယူႇလၢႆသၢင်ၼႆႉ လႆႈၼမ်လိူဝ်သေၽီ။ ၵေႃႉၼႆႉလႆႈၵေႃႉလဵဝ်ၵူၺ်း ၸဝ်ႈၵေႃးရၺ်ႇၺၼၼ်ႉ ၸွင်ႇဝႃႈဝၼ်း ၽြႃးႁဝ်းၼႆႉ ပဵၼ်ဝၼ်းယၢင်ႇၼႃႇ ပဵၼ်ဝၼ်းလိူၼ် 6 မူၼ်းၼႃႇ။ ၼႆႉ ပေႃးဢဝ်ၽၢႆႇမိူင်းၸဵင်းတုင်ဝႃႈၼႆ ဝႃႈပဵၼ်လိူၼ် 7 မူၼ်းဝႃႈ ဝၼ်းၽြႃးႁဝ်းၼၼ်ႉ။ ၼႆႉ မၢင်ၵေႃႉၵေႃႈ ဢဝ်ပုတ်ႉထသႃႇသၼႃႇၼႆႉ ဢဝ်ၼႂ်းမိူဝ်ႈလိူၼ် 6 တီႈၽြႃးပဵၼ်ၸဝ်ႈဝႃႈ၊ မၢင်ၵေႃႉၵေႃႈ သမ်ႉဢဝ်ၼႂ်းဝႃႈ ဢဝ်ဝႃႈဝႃႈၼႆၵေႃႈဝႃႈ ဝၼ်းၽြႃးပဵၼ်ၸဝ်ႈတႄႉတႄႉၼႆႉ ပဵၼ်ဝၼ်းလိူၼ် 6 မူၼ်း။ ဝၼ်းထမ်ႇမတြႃးၽြႃးပဵၼ်ၸဝ်ႈ ဢၼ်လႆႈႁေႃးတြႃးဢွၼ်တၢင်းသုတ်းၼႆႉ ပဵၼ်ဝၼ်းယၢင်ႇၼႃႇ ပဵၼ်ဝၼ်းလိူၼ် 8 မူၼ်း မိူဝ်ႈၶဝ်ႈဝႃႇၼၼ်ႉၼႃႇ။ ပေႃးၽၢႆႇမိူင်းၸဵင်းတုင်ၵေႃႈ ပဵၼ်လိူၼ် 9 မူၼ်းၼၼ်ႉၼႃႇ။ ဢၼ်ၼၼ်ႉပဵၼ်ဝၼ်းတြႃးဝႃႈ။ ၵေႃႈလႆႈ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ထႅင်ႈဝၼ်းၼိုင်ႈမႃး တီႈႁဝ်းၵႆႉႁေႃးသေႇသေႇၼႃႇ ဢၼတ်ႉတၼႆႉ မၼ်းလုၵ်ႉတီႈလႂ်မႃးၼႆဝႃႈၼၼ်။ ၵွပ်ႈပိူဝ်ႈထိုင်ဝၼ်းမိူဝ်ႈလိူၼ်လွင်ႈၼိုင်ႈၶမ်ႈမႃးၼႆႉ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈႁေႃး ဢၼတ်ႉတလၵ်ႉၶၼသုတ်ႈ တီႈႁဝ်းၵျၢင်ႉတိုၵ်းၵၼ်မိူဝ်ႈလဵဝ်ၼႆႉ။ ဢၼတ်ႉတၼႆႉ မၼ်းပဵၼ်ထမ်းပရမတ်ႉဢႃႈ မၼ်းပဵၼ်ဢၽိထမ်ႇမ။ မၼ်းၸဝ်ႈၸင်ႇလႆႈမႃးႁေႃးၵပ်းၵၢႆႇလူၺ်ႈလွင်ႈ ရုပ်ႈ ဝိၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼၼ်ႉ သင်ဝႃႈသူႁၼ်ထိုင်ဝႃႈ မၼ်းၵိုမ်းၼႆၸိုင် ႁဵတ်းသင်မၼ်းသမ်ႉထဝ်ႈ ႁဵတ်းသင်မၼ်းသမ်ႉၸဵပ်းမႆႈၶႆႈၼႃႇ ႁဵတ်းသင်မၼ်းသမ်ႉပဵၼ်ၼၼ်ပဵၼ်ၼႆ။ သင်သူႁၼ်ထိုင်ဝႃႈ မၼ်းပဵၼ်သုၶတႄႉၼႆၸိုင် ႁဵတ်းသင်သမ်ႉမီးလွင်ႈတၢင်းၶၢၼ်ၸႂ် မီးလွင်ႈတၢင်းၸႂ်ဢမ်ႇလီ ၸႂ်သူႈသီႈသုၵ်ႉသၵ်ႉ ၸႂ်ႁုၵ်ႉၸႂ်ႁၢႆႉယဝ်ႉၼႃႇ။ သင်ဝႃႈမၼ်းယုမ်ႇယမ်ဝႃႈ မၼ်းပဵၼ်ဢတ်ႉတၼႆၸိုင် ႁဵတ်းသင်ပေႃးဢမ်ႇသင်ႇလႆႈဢိတ်းလႃႇ။ ၽြႃးပဵၼ်ၸဝ်ႈဝႃႈ ၵပ်းၵၢႆႇလူၺ်ႈလွင်ႈတၢင်းႁၼ်ၽိတ်းဝူၼ်ႉၽိတ်း။ တီႈတႄႉၼႆႉ ႁဝ်းလူဝ်ႇလႆႈႁၼ်ဢၼ်မၢၼ်ႇမႅၼ်ႈ ဝူၼ်ႉဢၼ်မၢၼ်ႇမႅၼ်ႈ။ ၵွပ်ႈပိူဝ်ႈဝႃႈ ရုပ်ႈၼၢမ်ႇၶၼ်ႇထႃႇၼႆႉ မၼ်းဢမ်ႇမၼ်ႈၵိုမ်းၼၼ်ႉၼႃႇ။ ယွၼ်ႉဝႃႈဢမ်ႇမၼ်ႈၵိုမ်းၼၼ်ႉၼႃႇ မၼ်းၸင်ႇလႆႈပဵၼ်တုၵ်ႉၶ။ ယွၼ်ႉပိူဝ်ႈဝႃႈမၼ်းပဵၼ်တုၵ်ႉၶ ဢမ်ႇဢုပ်ႉပိူင်ႇၽွင်းငမ်းမၼ်းၼိူဝ်လႆႈၼၼ်ႉၼႃႇ ပဵၼ်ဢၼတ်ႉတ။ ရူႇပၶၼ်ႇထႃႇ ဢၼတ်ႉတ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတ။ ပွင်ႇဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတၼႆႉ။ ဢၼတ်ႉတၼႆႉ လုၵ်ႉတီႈလႂ်မႃး၊ ဢၼတ်ႉတဝိပသ်သၼႃႇ ဢၼ်ဝႃႈ မၼ်းဢမ်ႇၸႂ်ႈဝႃႈ ဝၼ်းလဵဝ်ၼႃႇ။ ၽြႃးပဵၼ်ၸဝ်ႈႁေႃးၼႆႉ 5 ဝၼ်းထတ်းၵၼ် ႁေႃးဢၼ်ၵဝ်ႇဢၼ်လဵဝ်ၼႆႉ ဢၼတ်ႉတလၵ်ႉၶၼႃႇသုတ်ႈၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ မၼ်းပဵၼ်တြႃးပရမၢတ်ႈ မၼ်းပဵၼ်တြႃးတီႈဢၼ်ႁူႉငၢႆႈ ပွင်ႇၸႂ်ငၢႆႈၼၼ်ႉလႄႈ ၽြႃးပဵၼ်ၸဝ်ႈၵေႃႈ ႁေႃးပၼ်ပၼ် ၸဝ်ႈၵီႇႁၸဝ်ႈ။ ပေႃးဝႃႈႁေႃးတီႈၼၼ်ႈယဝ်ႉၼႆၵေႃႈ ၸဝ်ႈၵေႃးတၺၼၼ်ႉ ၶိုၼ်ႈပဵၼ်ရႁၼ်းတႃႇၼၼ်ႉၼႃႇ။ ဢဝ်တင်ႈတႄႇ သၵတႃႇၵႃႇမိမၵ်ႉ သၵတႃႇၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇ သၢမ်မၵ်ႉၼႆႉ ၶိုၼ်ႈၵမ်းလဵဝ် ပဵၼ်ရႁၼ်းတႃႇ။ ၸဝ်ႈဝႃႈပႃႉၼႆႉ ၸင်ႇလႆႈပဵၼ်သေႃးတႃႇပၼ်ႇၵူၺ်းၼႃႇ။ ပေႃးဝႃႈပဵၼ်ရႁၼ်းတႃႇၵေႃႈ ယွၼ်းၶႂၢင်ႉတီႈၽြႃးပဵၼ်ၸဝ်ႈဝႃႈ ဢေႃႈ ၶႅၼ်းတေႃႈဢဝ်ၶႃႈပေႉ ၶဝ်ႈၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ။ ၼႆၵမ်းၼႆႉ ၽြႃးပဵၼ်ၸဝ်ႈၵေႃႈ ႁွင်ႉဢဝ်ဝႃႈ ဢေႇႁိ ၽိၵ်ႉၶု ၼူဝ်ႇတႅၼ်ယၢဝ်းဝႆႉၵေႃႈ မၼ်းၵေႃႈထႃၵႂႃႇႁင်းၵူၺ်း။ ၶူၼ်ႁူဝ်ယၢဝ်းၸွၵ်းဝႆႉ မဵဝ်းယႃႈသဵၼ်ႈၼႃႇ မၼ်းၵေႃႈၵဵင်ႈၵႂႃႇႁင်းၵူၺ်း။ မိူၼ်ၼင်ႇၸဝ်ႈမၼ်းထေး ဝႃႇလႆႈယူႇ 50 ၽႃႈပိူၵ်ႇမႆႉ ဢၼ်တီႈပဵၼ်ၽႃႈယႃႈသဵၼ်ႈၶဝ်ၼၼ်ႉၵေႃႈ ယဵၼ်းပဵၼ်ၽႃႈသင်ႇၵၢၼ်းပႅတ်ႈ။ ဢၼ်ၼၼ်ႉၼႃႇ ၸဝ်ႈၵေႃးတၺၼႆႉ လႆႈတြႃးဢွၼ်တၢင်းၵၼ် မူတ်းမူတ်းသဵင်ႈသဵင်ႈဢႃႈ။ မီးသူးဝႆႉၼင်ႇၵဝ်ႇ မၼ်းဢမ်ႇၸႂ်ႈဝႃႈ ယူႇယူႇလႆႈလႆႈမႃး။ မၼ်းလႆႈလူႇၶဝ်ႈ မိူဝ်ႈပၢၼ်ၽြႃးပဵၼ်ၸဝ်ႈ တၢင်းလင်ပူၼ်ႉမႃးၼၼ်ႉ မၼ်းလႆႈလူႇၶဝ်ႈႁူဝ်ဢူးဢႃႈ။ မိူဝ်ႈၶဝ်ႈမၼ်းယင်းတိုၵ်ႉမၢၵ်ႈ မၼ်းပိူၼ်ႈၵႆႉႁဵတ်းဝႃႈ ၶဝ်ႈမၼ်းတိုၵ်ႉမီးၼမ်ႉၼူမ်းယူႇၼၼ်ႉ ၶဝ်ႈဢူးဢႃႈ ၶဝ်ႈသင်ၼၼ်ႉၼႃႇ မၼ်းတိုၵ်ႉၵိၼ်လႆႈ မၼ်းၸဝ်ႈၵေႃႈ မၼ်းၵေႃႈၵႂႃႇပႃးလႄႈ ဢဝ်မႃးလူႇပၼ်ၽြႃးပဵၼ်ၸဝ်ႈ။ ၵမ်းၼႆႉ ထိုင်မိူဝ်ႈမၼ်းမၢၵ်ႈမႃးဢိတ်းၼိုင်ႈၵေႃႈ ႁဵတ်းၸိူင်ႉၼၼ်ဝႃႈ ၶၢဝ်းလႂ်ၶၢဝ်းၼၼ်ႉ ထိုင်တီႈ တေတၢၵ်ႇမႃးလႄႈသင် ထိုင်တီႈ တေၵဵဝ်ႇမႃးလႄႈသင် ထိုင်တီႈ ဢဝ်ပွၵ်ႈမႃးႁိူၼ်းမႃးသႂ်ႇယေးလႄႈသင် လႆႈလူႇၸိူင်ႉၼႆတိၵ်းတိၵ်းဝႃႈ။ ၵမ်းၼႆႉ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ မၼ်းလူႇတၢင်းဢဝ် ၽြႃးပဵၼ်ၸဝ်ႈ မၼ်းၵေႃႈတေလူႇ လူႇတႄႉလူႇၼႃႈၼင်ႇၵဝ်ႇၵႂႃႇ ၼႂ်းၶၢဝ်းတၢင်းပဵၼ်လိူၼ်ၼင်ႇၵဝ်ႇဢႃႈ။ ပေႃးဝႃႈယဝ်ႉသဵင်ႈသဵင်ႈယဝ်ႉၼႆၵေႃႈ မၼ်းထၢမ်ၼွင်ႉၸၢႆးမၼ်း မိူဝ်ႈၸိူင်ႉၼႆ လူႇၸွမ်းၵဝ်ဢႃႈ ၵဝ်ဢမ်ႇလူႇၼႆဝႃႈ။ ပေႃးယဝ်ႉမႃးသဵင်ႈသဵင်ႈ ၵဝ်ၵေႃႈလူႇဢႃႈ။ ပေႃးမိူဝ်းလူႇတၢင်းလင်ၸိူင်ႉၼၼ်တႄႉ မိူဝ်းတေလႆႈတြႃး မၼ်းမိူဝ်းတေလႆႈတြႃးသုတ်း လိုၼ်းသုတ်းၼႆဝႃႈ။ လႆႈတြႃးလိုၼ်းသုတ်းၵေႃႈ ယဝ်ႉပႅတ်ႈၼႆဝႃႈ။ မၢင်ပွၵ်ႈ ဝၸီႇၵမ်ႇၼႆႉၵေႃႈ မၼ်းမီးၼင်ႇၵဝ်ႇ။ ပွင်ႇဝႃႈ ပီႈၶႂ်ႈမိူဝ်း မိူဝ်းဢွၼ်တၢင်းၼႆႉ ၼွင်ႉၼႆႉ တေဢဝ်တၢင်းလင်ၵႂႃႇၼႆႉ ႁဝ်းမၢင်ပွၵ်ႈ ႁဝ်းၵႆႉလၢတ်ႈလဵၼ်ႈလဵၼ်ႈယူႇၸိူင်ႉၼၼ်။ တြႃးတႄႉ ၸၢတ်ႈၼႆႉတႄႉ ၼိပ်ႉပၢၼ်ႇဝႃႈတႄႉ ပႆႇၶႂ်ႈမိူဝ်းတိူဝ်းၼႆႉ ပီႈတေမႃး ၸၢတ်ႈတေမႃးၵွၼ်ႇၼႆႉ ဢၼ်ၼၼ်ႉ မၼ်းလႆႈဝႃႈ။ ဢၼ်ၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇဝႃႈ ၼွင်ႉၸၢႆးမၼ်းဝႃႈ ၶႃႈတေလူႇၵမ်းလိုၼ်းသုတ်းၵႃႈ တြႃးၵေႃႈ တေဢဝ်ၵမ်းလိုၼ်းသုတ်းၵႄႈၼႆဝႃႈ ပီႈႁဝ်းၶႂ်ႈမိူဝ်း မိူဝ်းဢွၼ်တၢင်းၼၼ်ႉၼႆႉ။ ၵွပ်ႈပိူဝ်ႈၼၼ်လႄႈ ၸဝ်ႈၵေႃးတၺၼၼ်ႉ လႆႈတြႃးဢွၼ်တၢင်းမၼ်း မူတ်းမူတ်းသဵင်ႈသဵင်ႈ မၼ်းၵေႃႈသမ်ႉမီးသူးဝႆႉၼင်ႇၵဝ်ႇဝႃႈ ဢေႃႈ သူးတွင်းဢၼ်ၼႆႉ ဢၼ်ၶႃႈလႆႈလူႇ တင်ႈတႄႇၶဝ်ႈ ဢွၵ်ႇတႅၵ်ႇမႃး မိူၼ်ၼင်ႇၼမ်ႉၼူမ်းၼႆႉ လၢႆပွၵ်ႈလၢႆၽဝ်ႇ တင်ႈတႄႇမၼ်းမၢၵ်ႈမႃးၼႆသင် တိုၵ်ႉၶဵဝ်ၼၼ်ႉၼႆသင် တိုၵ်ႉတေပၢတ်ႇ တိုၵ်ႉတေတၢၵ်ႇၼၼ်ႉၼႆသင် တိုၵ်ႉတေဢဝ်ၶဝ်ႈမႃးယေးယူႇၼၼ်ႉၼႆသင် လၢႆပွၵ်ႈဢႃႈ သၢမ်သီႇႁႃႈပွၵ်ႈၼႃႇ။ ယဝ်ႉၵေႃႈ သမ်ႉလႆႈလူႇသင်ႇၶႃႇရႁၢၼ်း ပဵၼ်သႅၼ်ဝႃႈ ၽြႃးပဵၼ်ၸဝ်ႈပဵၼ်ငဝ်ႈ။ ယဝ်ႉၵေႃႈ သူးတွင်းဝႃႈ မၼ်းတဵမ်ယဝ်ႉၼႆၵေႃႈ သူးတွင်းဢဝ်တီႈၽြႃးပဵၼ်ၸဝ်ႈဝႃႈ ဢေႃႈ ဝၼ်းၼႃႈထႃႈပၢႆမႃးၼႆႉ ၶိုဝ်းၶႃႈလႆႈတြႃးဢွၼ်တၢင်းပိူၼ်ႈသဵင်ႈသဵင်ႈၼႆ ၽြႃးပဵၼ်ၸဝ်ႈသူႇတင်းၼႃႈၼႆဝႃႈ။ ၶိုဝ်းၶႃႈလႆႈတြႃးဢွၼ်တၢင်းပိူၼ်ႈ မူတ်းမူတ်းသဵင်ႈသဵင်ႈ ၽြႃးပဵၼ်ၸဝ်ႈႁူႉၼႃႇ ႁူႉၵၢင်ၸႂ်လူး။ မၼ်းၸဝ်ႈၸင်ႇတေဢဝ်ၺၢၼ်ႇဝူၼ်ႉၵႂႃႇတူၺ်း မၼ်းတေပဵၼ်လႆႈယူႇႁႃႉၼႆၼၼ်ႉၵႃႈ ပဵၼ်လႆႈဝႃႈၵမ်းၼႆႉ။ တီႈၵႂႃႇၺႃးမိူဝ်ႈပၢၼ်ၽြႃးပဵၼ်ၸဝ်ႈၵေႃးတမ လွင်ႈတၢင်းသူးတွင်းမုင်ႈမွင်း ဢၼ်တၵႃႇႁဝ်းၼႆႉၼႆႉ ႁႂ်ႈတဵမ်တဵမ်ထူၼ်ႈထူၼ်ႈၼႆၵမ်း ၸင်ႇတေလႆႈပျႃႇတဵၵ်းၵၼ်ဝႃႈၼၼ်ၼႃႇ။ ၸင်ႇတေပဵၼ်ၸိူင်ႉၼၼ်ဝႃႈၼၼ်။ ၼၼ်ႉၼႃႇ ၸဝ်ႈၵေႃးတၺၵေႃႈ ပဵၼ်ရႁၢၼ်းတႃႇၼႃႇ ၵမ်းၼႆႉ မိူဝ်ႈလိူၼ် 8 လွင်ႈ 1 ၶမ်ႈၼၼ်ႉ ၸင်ႇတေဝႃႈပဵၼ်ဝၼ်းသင်ႇၶႃႇၼႆႉ ပဵၼ်ဝၼ်းလိူၼ် 8 လွင်ႈ 1 ၶမ်ႈၼေႃႈ။ ဝၼ်းၽြႃးၼႆႉ ပဵၼ်ဝၼ်းလိူၼ် 6 မူၼ်းဝႃႈ၊ ဝၼ်းတြႃးၽြႃးပဵၼ်ၸဝ်ႈၼႆႉ ဝၼ်းလိူၼ် 8 မူၼ်းဝႃႈ၊ ဝၼ်းသင်ႇၶႃႇၼႆႉ ပဵၼ်ဝၼ်းလိူၼ် 8 လွင်ႈ 1 ၶမ်ႈဝႃႈ။ ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ၵိူတ်ႇၶိုၼ်ႈယဝ်ႉၼႃႇ။ ဢၼ်ၼႆႉၵေႃႈ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၵေႃႈ လီႁူႉဝႆႉၼင်ႇၵဝ်ႇ။ တႄႉ ပေႃးႁဝ်းဢမ်ႇႁူႉ ႁဝ်းဝႆႈၵၼ်ၵူႈဝၼ်းၼေႃႈၼႆႉ ၽြႃး တြႃး သင်ႇၶႃႇၼႆႉ ဢၼ်လႂ်ပဵၼ်ၽြႃး ဢွၼ်တၢင်းသုတ်းၼႆႉ ဝၼ်းလႂ်ပိူၼ်ႈသမ်ႉမၵ်းမၼ်ႈပဵၼ်ဝၼ်းၽြႃးၼႆႉ ႁဝ်းတေဢမ်ႇႁူႉ ပေႃးပိူၼ်ႈထၢမ်ႁဝ်း ဝၼ်းလႂ်ပိူၼ်ႈသမ်ႉမၵ်းမၼ်ႈပဵၼ်ဝၼ်းတြႃး ၽြႃးပဵၼ်ၸဝ်ႈသမ်ႉႁေႃးတြႃး ဢၼ်လႂ်ဢွၼ်တၢင်း ႁဝ်းၵေႃႈတေဢမ်ႇႁူႉ။ ယဝ်ႉၵေႃႈ ဝၼ်းသင်ႇၶႃႇဝႃႈၼေႃႈ ၽြႃးပဵၼ်ၸဝ်ႈသမ်ႉဢဝ်တြႃးႁူဝ်လႂ်ႁေႃးပၼ် သမ်ႉႁေႃးပၼ်ၽႂ် ပေႃးလႆႈသမ်ႉပဵၼ်သင်ႇၶႃႇ ဢၼ်ၼႆႉႁဝ်းတေဢမ်ႇႁူႉ။ ႁဝ်းဝႆႈၵၼ်ၵူႈဝၼ်းၼၼ်ႉလႄႈ တြႃးရတၼႃႇ တြႃးရတၼႃႇ သင်ႇၶႃႇရတၼႃႇ ၶၼ်ႇထႃႇႁႃႈပိူင်ၵေႃႈ ႁဝ်းလူႇၵူႈဝၼ်းၼၼ်ႉလႄႈ ပေႃးႁဝ်းႁူႉၼႆၵေႃႈ မၼ်းတေႁူႉ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႃႇ။ ၵွပ်ႈပိူဝ်ႈတြႃးဢၼ်ႁဝ်းႁဵတ်းယူႇၽွင်းယၢမ်းလဵဝ်ၼႆႉ ၼႆႉၵေႃႈ မၼ်းၵပ်းၵၢႆႇလူၺ်ႈၵၼ်ၵမ်းလဵဝ်ၼေႃႈ။ ၸင်ႇဝႃႈ မိူဝ်ႈလူႇငဝ်ႈပိုင်းမၼ်း ၼင်ႇႁိုဝ်လႄႈ မၼ်းတေဢမ်ႇဢွၵ်ႇတႃဢွၵ်ႇတၢင်း ၼင်ႇႁိုဝ်လႄႈ မၼ်းတေဢမ်ႇဝိတ်းသၢႆႉဝိတ်းၶႂႃၼၼ်ႉ ၼင်ႇႁိုဝ်လႄႈ မၼ်းတေၵႂႃႇသိုဝ်ႈသိုဝ်ႈၼၼ်ႉၼႆႉ ႁဝ်းၵႆႉႁေႃးဝႃႈ တူဝ်ႁဝ်းၼႆႉ ဢပျၢတ်ႈတၢင်းၽိတ်းၼႆႉ ႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼႆႉ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းၵိူတ်ႇထဝ်ႈပဵၼ်တၢႆၼႆႉ မၼ်းပဵၼ်တုၵ်ႉၶ။ ဢၼ်တီႈႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆ မၼ်းပဵၼ်ၸိူင်ႉၼၼ်ၸိူင်ႉၼႆ ၼႆႉ ဢၼ်ၼႆႉႁဝ်းႁေႃးၼႆႉ တီႈၼင်ႇႁိုဝ်ႁဝ်းပေႃးတေမီးႁႅင်းသင်ႇဝေႇၵ ၵူဝ်ၼႃႇ တႃႇတေၵိူတ်ႇထဝ်ႈပဵၼ်တၢႆ တေလႆႈတုၵ်ႉၶတိၵ်းတိၵ်းၼႆႉ ၸင်ႇဝႃႈ မၼ်းၵပ်းၵၢႆႇလူၺ်ႈဢရိယသဵတ်ႈၸႃႇသီႇၼႆႉ ၵူၺ်းၵႃႈ လၢႆးၸၢင်ႈတိုၵ်းၵမ်ၼႆႉ လၢႆးတတ်းမၼ်းတႄႉတႄႉၼႆႉ မၼ်းတေလႆႈဢဝ်ဢၼတ်ႉတတတ်း ပေႃးတေပိုင်ႈဢိင်ဢၼ်ၼၼ်ႉ မဵဝ်းလဵဝ်ၵေႃႈဢမ်ႇလႆႈ ပေႃးဢမ်ႇဢဝ်ယၢင်ႈၸွမ်းသဵၼ်ႈတၢင်း ဢရိယမၵ်ႉၵပႅတ်ႇပိူင်ၵေႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ဢမ်ႇလႆႈၼေႃႈ။ တႃႇမၼ်းတေလႆႈတြႃးထူး ဢမ်ႇလႆႈၼင်ႇၵဝ်ႇ၊ တႃႇတေယဝ်ႉတူဝ်ႈၵၢၼ်ၵႂႃႇၵေႃႈ ဢမ်ႇလႆႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်လႄႈ တေႃႇထိုင် 5 ဝၼ်းသုတ်းထၢႆႉၵၼ်ၼေႃႈ ၸင်ႇတေပဵၼ်ရႁၢၼ်းမူတ်းမူတ်းဢဝ်ၼႃႇ။ ၵူၺ်းၵႃႈ ဢၼ်လမ်ႇလွင်ႈၼႆႉ ဝၼ်းၽြႃး တြႃး သင်ႇၶႃႇၼႆႉ ယဝ်ႉၵေႃႈ လွင်ႈဢၼတ်ႉတႁဝ်းသမ်ႉ လုၵ်ႉတီႈလႂ်မႃးၼႆႉ သမ်ႉ ပိူၼ်ႈသမ်ႉႁေႃးဝႆႉမိူဝ်ႈလႂ် ၽႂ်သမ်ႉပဵၼ်ၵေႃႉႁေႃး သဵတ်ႈၸႃႇသီႇၼၼ်ႉ ၽြႃးပဵၼ်ၸဝ်ႈသမ်ႉႁေႃးမိူဝ်ႈလႂ် ဝၼ်းတြႃးဢၼ်ဝႃႈၼၼ်ႉ ၼႆႉၵေႃႈ ႁဝ်းၵေႃႈႁူႉၵႂႃႇယဝ်ႉဢႃႈ။ ၸင်ႇဝႃႈ ဢၼ်ႁဝ်းမႃးႁဵတ်းၵၢၼ်တြႃး ၽွင်းယၢမ်းလဵဝ်ၼႆႉၵေႃႈ ၸင်ႇဝႃႈ ဢၼ်ႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်ႁဵတ်ႇတီႈႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼႆႉၵေႃႈ ပိူဝ်ႈတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈ ၶႂ်ႈပဵၼ်ၶႂ်ႈမီး မီးမိူဝ်ႈယဝ်ႉ မိူဝ်ႈသုတ်းမိူဝ်ႈတိူၵ်ႈ။ ပေႃးမိူဝ်ႈလႂ်လႄႈ တၼ်ႇႁႃႇတူၵ်းၵႂႃႇယဝ်ႉၼႆၸိုင် ဢတ်ႉတတူၵ်းၵႂႃႇယဝ်ႉၼႆၸိုင် ႁွင်ႉဝႃႈ ၼိရေႃးထသဵတ်ႈၸႃႇ ၽူၼ်ဢၵျူဝ်းသုၶၼႆႉ မၼ်းတေၽုတ်းဢွၵ်ႇမႃး။ သမ်ႉတေလႆႈႁဵတ်းၸိူင်ႉလႂ်လႆႈမႃးလႃႇ တေလႆႈဢဝ်ၸွမ်းပိၺ်ႇၺႃႇ သီႇလ သမႃႇထိ ဢဝ်ၸွမ်းပိၺ်ႇၺႃႇ သမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ၵူၺ်းၵႃႈ လွၵ်းလၢႆးတႃႇတေႁဵတ်းၸၢင်ႈတိုဝ်းၵမ်မၼ်းၼၼ်ႉၼိုင်ႈ ႁဝ်းတေလႆႈႁူႉဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ် တီႈမၼ်းပဵၼ်ယူႇၼႆႉ မၼ်းဢမ်ႇၸႂ်ႈၶွင်ႁဝ်းဢိတ်းၸိူဝ်ႉဢိတ်းဢွၵ်ႇ။ ယႃႇပေတိတ်းၸပ်းၵပ်းမၼ်း ႁၵ်ႉမၼ်း ပူၼ်ႉတီႈပူၼ်ႉတၢင်း။ ဢမ်ႇဝႃႈတူဝ်ၵူၺ်း ၸႂ်ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ ဢမ်ႇၸႂ်ႈၶွင်ႁဝ်းတႄႉ။ ဢၼ်ပျေႃႇမူၼ်ႈသိူဝ်းၼၼ်ႉၵေႃႈ ယႃႇပေလူင်တူဝ်လူင်ၶိင်း ယႃႇပေယူႇၸရိူဝ်ႈၸရႃႇ ယႃႇပေတိတ်းမူၼ်ႈတိတ်းပျေႃႇ ၼၼ်ႉၵေႃႈ ပဵၼ်ၽေးၽႆးလူင်ၼင်ႇၵဝ်ႇ။ ဢမ်ႇမီးဢၼ်လႂ် တီႈပဵၼ်တီႈပိုင်ႈၵိူဝ်းလီလႆႈတႄႉ။ မၼ်းပဵၼ်တီႈဢၼ်ပိုင်ႈဢိင်ႁဝ်းလႆႈတႄႉတႄႉ ယႃႇပေယူႇၸွမ်းမၼ်းၵႂႃႇ။ မၼ်းပဵၼ်တုၵ်ႉၶလႄႈၼၼ်ႉၼႃႇ သမ်ႇမႃႇတိတ်ႉထိ ႁၼ်ဝႃႈမၼ်းပဵၼ်တုၵ်ႉၶလႄႈ။ ၵေႃႈလႄႈ ပေႃးဢဝ်ၼႂ်းလၢႆးၸၢင်ႈတိုဝ်းၵမ်တႄႉတႄႉၼႆႉ တုၵ်ႉၶသဵတ်ႈၸႃႇပဵၼ်သင်ၼႆႉ ဢၼ်ႁဝ်းမႃးၼင်ႈယူႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ၼႆႉပဵၼ်တုၵ်ႉၶသဵတ်ႈၸႃႇ။ တုၵ်ႉၶတႄႉ မၼ်းမီးတႄႉ။ ဢၼ်ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ႁူႉၸိူင်ႉၼၼ်၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ႁူႉၸိူင်ႉၼၼ်၊ ဢၼ်ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုၼ်းယွတ်ႇ ပဵၼ်တူႉ ၸိူင်ႉၼၼ်၊ ၼႆႉပဵၼ်တုၵ်ႉၶသဵတ်ႈၸႃႇသဵင်ႈသဵင်ႈ။ သမုတယသဵတ်ႈၸႃႇလူးၼႆ သမုတယသဵတ်ႈၸႃႇ မႃးပဵၼ်ၸဵပ်းၵဝ် ၵဝ်ၸဵပ်း ပဵၼ်တုၵ်ႉၶၵဝ် ၵဝ်ပဵၼ်တုၵ်ႉၶ မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ် ပဵၼ်ၽိတ်းပိူၼ်ႈ ဢမ်ႇၸႂ်ႈပဵၼ်ၽိတ်းၵဝ်။ ဢၼ်ၼႆႉပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ ႁွင်ႉဢတ်ႉတတိတ်ႉထိၼၼ်ႉ။ ႁူႉၼႃႇ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်း သမ်ႉတေလႆႈႁဵတ်းႁိုဝ်လႃႇ ဢဝ်ၽူၼ်ဢၵျွင်းသုၶ ၽေႃးဝႃႈမၵ်ႉၵသဵတ်ႈၸႃႇၵေႃႈ ဢွၵ်ႇသမ်ႇမႃႇတိတ်ႉထိ ႁၼ်တုၵ်ႉၶ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ သမ်ႇမႃႇသင်ႇၵပ်ႉပ ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ ႁူႉဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ ပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ မၼ်းပဵၼ်ဢၼတ်ႉတ။ ၵႃႈၼႆႉ ပေႃးႁူႉၸူးႁူဝ် မူၺ်ႉမူၺ်ႉသဵင်ႈသဵင်ႈၼႆႉ မၼ်းၽုတ်းပေႃႇမႃးတီႈတူဝ် ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ၽုတ်းပေႃႇမႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ၽုတ်းပေႃႇမႃးတီႈၸဵပ်းၼႆႉၵေႃႈ ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ။ ၵႂႃႇႁႃလွင်ႈတၢင်းၽိတ်းပိူၼ်ႈၵေႃႈ ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ်ၵူၺ်း ဢၼတ်ႉတ။ ဢၼ်ၼႆႉ မၼ်းပဵၼ်လၢႆးၸၢင်ႈတိုဝ်းၵမ်မၼ်း ဢဝ်သွင်ပိူင်ၵမ်းလဵဝ် ဢရိယသဵတ်ႈၸႃႇသီႇ ၵေႃႈပႃးၸွမ်း။ ယဝ်ႉၵေႃႈ ဢၼတ်ႉတလၵ်ႉၶၼသုတ်ႈၼႆႉၵေႃႈ ပႃးၸွမ်းမႃး သွင်ဢၼ်ၵမ်းလဵဝ် ဝၢင်းၵၼ်မၼ်းၼႃႇ။ မၼ်းၸႂ်ႈဢၼ်လဵဝ်ဢႃႈ။ ၼၼ်ႉလႄႈ ႁဝ်းပေႃးတေပွင်ႇၸႅင်ႈလႅင်းၸႂ်ငၢႆႈငၢႆႈ။ ႁၼ်ယူႇ ႁူႉယူႇ ယွမ်းႁပ်ႉ ဝၢင်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ႁႃသင် ႁႃတုၵ်ႉၶ။ ႁၼ်သင် ႁၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ။ တတ်းသင် တတ်းဢတ်ႉတ။ ထိုင်သင် ထိုင်ၵႂႃႇတီႈပဵၼ်ဢၼတ်ႉတ။ ၸွင်ႇဝႃႈ ႁႃၸဵပ်းၵႅၼ်ႇတူင်ႉတွတ်ႇၼႅတ်ႈသၢၼ်ႇ၊ ဢမ်ႇၸႂ်ႈဝႃႈ ႁႂ်ႈပၢႆႈၸဵပ်းၵႅၼ်ႇတူင်ႉတွတ်ႇၼႅတ်ႈသၢၼ်ႇ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႅတ်ႈသၢၼ်ႇၼႆႉ မၼ်းပဵၼ်ၽွၼ်းဢၵျူဝ်းမၼ်းၵူၺ်း။ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼႆႉ ၵွပ်ႈပိူဝ်ႈသင်လႄႈၸဵပ်း၊ ၵွပ်ႈပိူဝ်ႈႁဝ်းယုမ်ႇယမ်မၵ်းမၼ်ႈဝႃႈ မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ်။ ဢၼ်ၼႆႉပဵၼ်ႁဵတ်ႇႁၢၵ်ႈငဝ်ႈမၼ်း ႁၼ်ယဝ်ႉ။ တတ်း ယႃႇပေမၼ်းမီးၵဝ်။ ႁူဝ်ၵဝ်ၸဵပ်း ႁူဝ်ၵဝ်ဢမ်ႇမီး၊ ၶႃၵဝ်ၸဵပ်း ၶႃၵဝ်ဢမ်ႇမီး၊ ဢႅဝ်ၵဝ်ၸဵပ်း ဢႅဝ်ၵဝ်ဢမ်ႇမီး၊ မိုဝ်းၵဝ်ၸဵပ်း မိုဝ်းၵဝ်ဢမ်ႇမီး၊ တွင်ႉၵဝ်ၸဵပ်း တွင်ႉၵဝ်ဢမ်ႇမီး၊ ၸႂ်ၵဝ်လီၵူႈတီႈၶၢတ်ႇ ၸႂ်ၵဝ်ဢမ်ႇမီး၊ ၵဝ်ၸဵပ်း ၵဝ်သႅပ်ႇၼႃႇ ၵဝ်ၼႆႉဢမ်ႇမီး။ ၼႆႉႁွင်ႉဝႃႈတတ်း။ ပေႃးၵဝ်တူၵ်းၵႂႃႇ ဢတ်ႉတတူၵ်းၵႂႃႇ ၸဵပ်းသုတ်းၵႂႃႇ တုၵ်ႉၶသုတ်းၵႂႃႇၼႆႉၵေႃႈ ၶဝ်ႈၵႂႃႇတီႈပဵၼ် ဢမတ။ ဢမတၼႆႉ ပွင်ႇဝႃႈ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ မၼ်းတေလႆႈႁပ်ႉသၽႃႇဝ ၸူဝ်ႈၵႅပ်ႉၸူဝ်ႈၶၢဝ်း ႁပ်ႉသၽႃႇဝပဵၼ် 1 ၸူဝ်ႈမူင်း 1 ဝၼ်း ၸိူင်ႉၼႆ မၼ်းၵေႃႈယဝ်ႉတႄႉ။ ပေႃးမၼ်းပႆႇထိုင်ၸိၵ်းထိုင်ၸွမ် ထိုင်ယဝ်ႉတႄႉၵေႃႈ မၼ်းတေလႆႈႁပ်ႉဢဝ်ၼင်ႇၵဝ်ႇ။ ၵူၺ်းၵႃႈ မၼ်းဢမ်ႇႁပ်ႉလႆႈသေႇသေႇ ၸိူင်ႉၼၼ်ၵူၺ်းၵႃႈ။ ပိူၼ်ႈႁွင်ႉဝႃႈ ၶဝ်ႈၵႂႃႇတီႈပဵၼ် ၽလသမႃႇပၢတ်ႈ။ ႁွင်ႉဝႃႈ ၽွၼ်းဢၵျူဝ်းသုၶၼႆႉ မၼ်းၵေႃႈ ပုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵမ်းလဵဝ်ဢႃႈ။ ႁဵတ်းသင်သမ်ႉဝႃႈ ႁႃဢၼတ်ႉတ ႁၼ်ဢတ်ႉတ တတ်းဢတ်ႉတ ထိုင်ၵႂႃႇတီႈပဵၼ်ဢၼတ်ႉတသိုဝ်ႈသိုဝ်ႈၼႆႉ မၼ်းတိုၼ်းပဵၼ်ဢွတ်ႇတေႃႇမႅတ်ႉတိၵ်ႉမၼ်းၼၼ်ႉၼႃႇ ဢၼတ်ႉတဝႃႈၼၼ်ႉ။ မိူဝ်ႈလဵဝ်ၼႆႉ ပေႃးႁဝ်းဢမ်ႇဝူၼ်ႉဢဝ်တႄႉတႄႉ မၼ်းပဵၼ်ၼေႃႈ။ ႁဝ်းဝႃႈဢၼတ်ႉတၵေႃႈ ယင်းတိုၵ်ႉပဵၼ်ဢတ်ႉတယူႇၼႃႇ။ ႁဝ်းဝႃႈမၼ်းဢမ်ႇၸႂ်ႈၶႃၵေႃႈ တိုၵ်ႉပဵၼ်ၶႃၵေႃႈ ၼႆတီႈလူး။ ႁဝ်းဝႃႈယႃႇပေၼိုင် သမ်ႉၶႂ်ႈၼိုင် ၼႆတီႈလူး။ ပွင်ႇဝႃႈ ဝႃႈဢဝ်လၢႆလၢႆၵူၺ်းၼႃႇ မၼ်းႁဵတ်းၸွမ်းၼၼ်ႉၼႃႇ။ မၼ်းပဵၼ်ဢၼတ်ႉတတီႈၼၼ်ႈ ပဵၼ်ဢတ်ႉတတီႈ တီႈၼၼ်ႈၼႃႇ။ ၵူၺ်းၵႃႈ ပေႃးမၼ်းႁွတ်ႈၵႂႃႇထိုင်တီႈ ၽွၼ်းဢၵျူဝ်းသုၶယဝ်ႉၼႆ ႁွင်ႉဝႃႈ သမႃႇတိထိၼႆႉ တဵမ်ဢဝ် ဢမ်ႇမီးလွင်ႈတၢင်း ဢၼိၸ်ႉၸ တုၵ်ႉၶ မၼ်းဢမ်ႇမီးဢႃႈ။ ဢၼ်သိုပ်ႇပဵၼ်သိုပ်ႇယူႇ တုၵ်ႉၶၼၼ်ႉၵေႃႈ ဢမ်ႇမီးဢႃႈ။ ဢၼတ်ႉတ ဢၼ်ဝႃႈၼႆႉၵေႃႈ မၼ်းၵေႃႈၵိုတ်းပႅတ်ႈဢႃႈ။ ၶဝ်ႈၵႂႃႇတီႈပဵၼ်ဢမတ။ ၵူၺ်းၵႃႈ မၼ်းပဵၼ်ၶိူင်ႈလၢၵ်ႈၼၢၵ်ႈ ပေႃးမၼ်းမီးသင် တီႈၶဝ်ႈမႃး မၼ်းၸၢင်ႈမီးယူႇၼႃႇ။ ပေႃးဝႃႈ ၵိလေႇသႃႇမၼ်းပႆႇမူတ်းၼႆ ၶဝ်ႈမႃးၼႆၵေႃႈ ဢတ်ႉတ ဢၼတ်ႉတ မၼ်းတတ်းပႅတ်ႈလႆႈယူႇ။ ႁဝ်းဢမ်ႇလူဝ်ႇၽိုၵ်းတႃႇတေဝူၼ်ႉမၼ်းၼႃႇ မၼ်းတိုၼ်းၶိုၼ်ႈမႃးတတ်းၸိူင်ႉၼၼ်။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဵတ်းႁႃလႆႈပဵၼ်တႄႉၼႆၵေႃႈ မၼ်းၵေႃႈတေလႆႈႁူႉတႄႉၼင်ႇၵဝ်ႇ။ ႁႃဢၼတ်ႉတ ႁၼ်ဢၼတ်ႉတ တတ်းဢတ်ႉတ ထိုင်ၵႂႃႇတီႈပဵၼ်ဢၼတ်ႉတၼႆၵေႃႈဝႃႈ ႁႃတုၵ်ႉၶ ႁၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ တတ်းဢတ်ႉတ ထိုင်ၵႂႃႇတီႈပဵၼ်ဢမတၼႆၵေႃႈဝႃႈၼင်ႇၵဝ်ႇ။ ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇ ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ တီႈဢၼ်ႁဝ်းႁၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ထိုင်ၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်း ပေႃးသုတ်းၵႂႃႇ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်းၵႂႃႇ တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတၼႆၼႆ။ သႃႇထု သႃႇထု သႃႇထု။